ႁူဝ်ၶေႃႈၶၢဝ်ႇၶႃႈ တီႈၼႂ်းၶၵ်ႉတွၼ်ႈၼႆႉတႄႉၵေႃႈ တေမီးဝႃႈ သိုၵ်းၵူဝ်းၵၢင်ႉ ယႃႉလိၵ်ႈတဢၢင်း ၸွမ်းပၢႆႉၶဝ်ႈဝၢၼ်ႈသေလႄႈ သႂ်ႇၶိုၼ်းလိၵ်ႈမၢၼ်ႈ တင်းလိၵ်ႈၶႄႇၼႆၶႃႈဢေႃႈ။ ယဝ်ႉၵေႃႈ မိူင်းၶႄႇ တေၶိုၼ်းတႄႇႁဵတ်းၶူင်းၵၢၼ် BRI သေလႄႈ ႁူပ်ႉထူပ်းၸွမ်းသိုၵ်းမၢၼ်ႈ လႄႈ ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း တီႈၼႂ်းတိူင်းသိုၵ်းမၢၼ်ႈ လႃႈသဵဝ်ႈ။ တပ်ႉႁူမ်ႈပွင်သိုၵ်းၶၢင် ၶဝ်ႈတိုၵ်းသိမ်းလႆႈ တပ်ႉပၢင်သဝ်း ပျီႇတူႉၸိတ်ႉ ဝႃႇယႃႇသုပ်ႉ သွင်တပ်ႉ တီႈႁူးၵဝ်း ၸႄႈဝဵင်းတၼၢႆး မိူင်းၶၢင်ၼႆၶႃႈ။ တေမီးထႅင်ႈ ၶၢဝ်ႇငၢဝ်းၼွၵ်ႈမိူင်း လွင်ႈတၢင်းဝႃႈ ဢီႇရၢၼ်ႇ လွၵ်ႇငိုတ်ႈဝႃႈ တေဢိုတ်းသဵၼ်ႈတၢင်းတေႃႉၼမ်ႉမၼ်းၸိူဝ်ႉၾႆး တီႈၼမ်ႉႁေႃႇမုတ်ႉ ၸဵမ်ၸိူဝ်းၼႆႉၼႆၶႃႈ။ တေမီးတင်းၶၢဝ်ႇငၢဝ်းၼွၵ်ႈမိူင်း ၶၢဝ်ႇၼႂ်းမိူင်းၼႆၶႃႈဢေႃႈ။ ဢွၼ်တၢင်းသုတ်းတႄႉၵေႃႈ ႁဝ်းၶႃႈ ဢွၼ်ၵၼ်မႃးထွမ်ႇငိၼ်းတူၺ်းၸွမ်းၵၼ် ၶၢဝ်ႇငၢဝ်းၵဵဝ်ႇၵပ်းလွင်ႈတၢင်းဝႃႈ သိုၵ်းၵူဝ်းၵၢင်ႉ ယႃႉလိၵ်ႈတဢၢင်း ၸွမ်းပၢႆႉၶဝ်ႈဝၢၼ်ႈသေလႄႈ သႂ်ႇၶိုၼ်းလိၵ်ႈမၢၼ်ႈ တင်းလိၵ်ႈၶႄႇၼႆၶႃႈၼေႃႈ။ သိုၵ်းၶႄႇၵူဝ်းၵၢင်ႉ MNDAA လႆႈၵုမ်းၵမ်ပၼ်ၵၢၼ် ၽွင်းငမ်းၶိုၼ်း ၸႄႈဝဵင်းၵူတ်ႉၶၢႆယဝ်ႉ ဢမ်ႇႁိုင်ၼႆႉ ယႃႉမွတ်ႇပႅတ်ႈလိၵ်ႈတဢၢင်း ၸွမ်းပၢႆႉတၢင်းၶဝ်ႈဝၢၼ်ႈ ၼႂ်းၸႄႈဝဵင်းၵူတ်ႉၶၢႆသေလႄႈ ယၢမ်းလဵဝ် သႂ်ႇၶိုၼ်းလိၵ်ႈမၢၼ်ႈ တင်းလိၵ်ႈၶႄႇၼႆၶႃႈဢေႃႈ။ ဢွင်ႈတီႈ သိုၵ်းၵူဝ်းၵၢင်ႉၶဝ် ယႃႉမွတ်ႇပႅတ်ႈလိၵ်ႈတဢၢင်း လိၵ်ႈလွႆၼႆႉၶႃႈၼေႃႈ တေပဵၼ်ၸွမ်းဢိူင်ႇၵႃလႅင် လႄႈ ဢိူင်ႇႁူဝ်ၼွင် ၸွမ်းဝၢၼ်ႈဢၼ်မီးၸၢဝ်းၶိူဝ်းလွႆယူႇသဝ်းၼၼ်ႉၼႆ ယူႇတီႈၵူၼ်းမိူင်းပိုၼ်ႉတီႈ ၸႄႈဝဵင်းၵူတ်ႉၶၢႆ လၢတ်ႈၼင်ႇၼႆၶႃႈ။ ဝၢႆးလင် ၶဝ်ၵုမ်းၵမ်လႆႈၶိုၼ်းယဝ်ႉ ၵမ်းၼိုင်ႈၵူၺ်း ၶဝ်မွတ်ႇပႅတ်ႈလိၵ်ႈလွႆ ၸွမ်းပၢႆႉတၢင်းၶဝ်ႈဝၢၼ်ႈပၼ်းသေ ၼႂ်းဢိူင်ႇၵႃလႅင် ဝၢၼ်ႈႁူဝ်သွင် ဝၢၼ်ႈပၢင်ႇလေႃႉ ဢိူင်ႇႁူဝ်ၼွင် ၸိူဝ်းၼႆႉဝႆႉ။ မိူဝ်ႈလဵဝ်ၼႆႉ ၶဝ်တႅမ်ႈသႂ်ႇၶိုၼ်းလိၵ်ႈမၢၼ်ႈ တင်းလိၵ်ႈၶႄႇဝႆႉတင်းသဵင်ႈယဝ်ႉ လၢတ်ႈၼင်ႇၼႆၶႃႈဢေႃႈ။ ဝၢႆးလင်ပၢင်တိုၵ်း ၽႅၼ်ၵၢၼ်ယၢၼ်သိုၵ်း 1027 မႃးၼႆႉ သိုၵ်းတဢၢင်း သိုၵ်းၵူဝ်းၵၢင်ႉ ႁူမ်ႈၵၼ်ၵုမ်းၵမ်ပၼ်ၵၢၼ်ၽွင်းငမ်း တီႈၼႂ်းၸႄႈဝဵင်းၵူတ်ႉၶၢႆသေလႄႈ တီႈၼႂ်းႁၢင်လိူၼ်ထူၼ်ႈ 2 လႄႈ လိူၼ်ထူၼ်ႈ 3 မႃးၼႆႉ သိုၵ်းၵူဝ်းၵၢင်ႉ တင်းသိုၵ်းတဢၢင်း ယိုဝ်းၵၼ်ၶိုၼ်း ၼႂ်းၸႄႈဝဵင်းၵူတ်ႉၶၢႆလႄႈ သိုၵ်းတဢၢင်း လႆႈထွႆဢွၵ်ႇပၼ်ၶိုၼ်း မိူၼ်ၼင်ႇတင်းၸႄႈဝဵင်းၵူတ်ႉၶၢႆ မိူင်းတႆးပွတ်းႁွင်ႇ တင်းသဵင်ႈတင်းမူတ်းၶႃႈၼေႃႈ။ တီႈၼႂ်းမိူင်းတႆးပွတ်းႁွင်ႇ ၸိူဝ်းပိုၼ်ႉတီႈ သိုၵ်းၵူဝ်းၵၢင်ႉၵုမ်းၵမ်ဝႆႉ ဝၢႆးလင်ၽႅၼ်ၵၢၼ်ယၢၼ်သိုၵ်း 1027 မႃး မိူၼ်ၼင်ႇၸွမ်းပၢႆႉတၢင်းၶဝ်ႈဝၢၼ်ႈ လႄႈ ပၢႆႉႁၢၼ်ႉတၢင်းၵိၼ်တၢင်းယႅမ်ႉ ဢိၵ်ႇပႃးႁၢၼ်ႉတၢင်းၶၢႆ ၸိူဝ်းၼႆႉ ၵူၼ်းမိူင်းပိုၼ်ႉတီႈ လႆႈၸႂ်ႉတိုဝ်းဝႆႉ ပဵၼ်လိၵ်ႈၶႄႇ တင်းလိၵ်ႈမၢၼ်ႈ ပဵၼ်ပိူင်ယႂ်ႇဝႆႉၼႆၶႃႈဢေႃႈ။ ဢၼ်ၼႆႉၵေႃႈ တေပဵၼ်ၶၢဝ်ႇငၢဝ်း ၵဵဝ်ႇၵပ်းလွင်ႈတၢင်းမိူင်းတႆးပွတ်းႁွင်ႇ လွင်ႈဝႃႈ သိုၵ်းၵူဝ်းၵၢင်ႉ ယႃႉလိၵ်ႈလွႆ ၸွမ်းပၢႆႉၶဝ်ႈဝၢၼ်ႈသေလႄႈ သႂ်ႇၶိုၼ်းလိၵ်ႈမၢၼ်ႈ တင်းလိၵ်ႈၶႄႇ ဢၼ်ဝႃႈၼၼ်ႉၶႃႈဢေႃႈ။ ယင်းတေမီးထႅင်ႈဝႃႈ မိူင်းၶႄႇ တေၶိုၼ်းတႄႇႁဵတ်းၶူင်းၵၢၼ် BRI သေလႄႈ ႁူပ်ႉထူပ်းၸွမ်းသိုၵ်းမၢၼ်ႈ ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း ၼႂ်းတိူင်းသိုၵ်းမၢၼ်ႈ လႃႈသဵဝ်ႈၼႆၶႃႈၼေႃႈ။ ၼႂ်းလိူၼ်ထူၼ်ႈ 5 ဢၼ်တေမႃးၼႆႉၶႃႈ မိူင်းၶႄႇ တေတႄႇႁဵတ်းသၢင်ႈၶူင်းၵၢၼ် BRI သဵၼ်ႈတၢင်းလူတ်ႉၾႆးႁွပ်ႈလူၵ်ႈ ဢၼ်လုၵ်ႉဢဝ်မိူင်းၶႄႇ လႅၼ်ႈၸူးပၢင်ႇလၢႆႇသမုတ်ႉတရႃႇ မိူင်းၵလႃး ၵမ်းသိုဝ်ႈၼၼ်ႉယဝ်ႉလႄႈ ယူႇတီႈမိူင်းၶႄႇ လႆႈႁူပ်ႉထူပ်းၸွမ်းသိုၵ်းမၢၼ်ႈ ယဝ်ႉၵေႃႈ ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းၶဝ် တီႈၼႂ်းတိူင်းသိုၵ်းမၢၼ်ႈ ယမၶ လႃႈသဵဝ်ႈၼၼ်ႉၼႆ ၽူႈတူင်ႉၼိုင်ၵၢၼ်မိူင်း မိူင်းတႆးပွတ်းႁွင်ႇ ဢၼ်လဵပ်ႈႁဵၼ်းလွင်ႈၵၢၼ်မိူင်းၶႄႇ ၵေႃႉၼိုင်ႈ လၢတ်ႈဝႆႉၼင်ႇၼႆၶႃႈဢေႃႈ။ ၶူင်းၵၢၼ်သဵၼ်ႈတၢင်းလူတ်ႉၾႆး ဢၼ်လုၵ်ႉဢဝ်ဝဵင်းၵူဝ်ႇမိၼ်း မိူင်းၶႄႇ လႅၼ်ႈၸူးမၼ်းတလေး ၵျွၵ်ႉၽိဝ်ႇ မိူင်းရၶႅင်ႇၼႆႉတႄႉၵေႃႈ တေတႄႇႁဵတ်းသၢင်ႈၵႂႃႇ တီႈၼႂ်းပီ 2026 ၼႆႉယဝ်ႉၼႆၶႃႈ။ ၵဵဝ်ႇၵပ်းလူၺ်ႈလွင်ႈၼႆႉသေလႄႈ မိူင်းၶႄႇတႄႉၵေႃႈ လႆႈႁူပ်ႉထူပ်းၸွမ်းသိုၵ်းမၢၼ်ႈ ႁူမ်ႈတင်းသိုၵ်းဝႃႉ သိုၵ်းၵူဝ်းၵၢင်ႉ လႄႈ သိုၵ်းတႆး SSPP ၼႂ်းတိူင်းသိုၵ်းမၢၼ်ႈ ယမၶ လႃႈသဵဝ်ႈ ၵႂႃႇယူႇၼႆၶႃႈ။ ယူႇတီႈၽူႈတူင်ႉၼိုင်ၵၢၼ်မိူင်း ၵေႃႉၼိုင်ႈတႄႉၵေႃႈ လၢတ်ႈဝႆႉဝႃႈ ၶဝ်ႁူပ်ႉထူပ်းဢုပ်ႇဢူဝ်းၵၼ် ဝၼ်းႁပ်ႉသၢင်းၵျၢၼ်ႇၼၼ်ႉၶႃႈဢေႃႈ။ ပိူင်လူင်မၼ်းတႄႉၵေႃႈ တေဢုပ်ႇၵုမ်ၵၼ် လွင်ႈသဵၼ်ႈတၢင်းလူတ်ႉၾႆး BRI ၼၼ်ႉယဝ်ႉ။ မိူၼ်ၼင်ႇ ၸုမ်းလႂ်တေဢဝ်ပုၼ်ႈၽွၼ်း ၼႂ်းမိူင်းတႆးပွတ်းႁွင်ႇ ၸုမ်းလႂ်သမ်ႉ တေဢဝ်ႁူမ်ႇလူမ်ႈၼႆ ၸိူဝ်းၼႆႉၼၼ်ႉၼႃႇ။ ၼႂ်းလိူၼ် 2 လိူၼ်ၼႆႉတႄႉၵေႃႈ ၶဝ်တေတႄႇတူင်ႉၼိုင်ၵႂႃႇယဝ်ႉၶႃႈ လၢတ်ႈဝႆႉၼင်ႇၼႆယူႇ။ သဵၼ်ႈတၢင်းလူတ်ႉၾႆး ၵူဝ်ႇမိၼ်း ၵျွၵ်ႉၽိဝ်ႇၼႆႉတႄႉၵေႃႈ တၢင်းယၢဝ်းတေမီး 1500 ၵီႇလူဝ်ႇမီႇတႃႇပၢႆ။ တီႈၼႂ်းၶူင်းၵၢၼ်ၼႆႉၶႃႈၼေႃႈ တေၵေႃႇသၢင်ႈၶူဝ် 124 တီႈ ယဝ်ႉၵေႃႈ ထမ်ႈ 60 ဢၼ်လႄႈ ႁူင်းၸၢၵ်ႈပၼ်ၾႆးၾႃႉ 11 တီႈသေ မိူင်းၶႄႇလႆႈလူင်းတိုၼ်း တႃႇသၢင်ႈငိုၼ်း 8.9 ပီႇလီႇယၼ်ႇပၢႆၼႆ ၶၢဝ်ႇမိူင်းၶႄႇၵေႃႈ ၸႅင်ႈဝႆႉၼင်ႇၼႆၶႃႈဢေႃႈ။ လိူဝ်ၼၼ်ႉၵူၺ်းဢမ်ႇၵႃးၶႃႈၼေႃႈ ပေႃးဝႃႈသဵၼ်ႈတၢင်းလူတ်ႉၾႆးႁွပ်ႈလူၵ်ႈၼႆႉ ယဝ်ႉတူဝ်ႈၵႂႃႇ ပေႃးဝႃႈၼႆၸိုင် ဢၼ်ပဵၼ်ၵုၼ်ႇသဵၼ်ႈၶွင်မိူင်းၶႄႇၼႆႉ တေၸၢင်ႈထိုင်ၵႂႃႇတီႈၼႂ်းၼမ်ႉသမုတ်ႉတရႃႇမိူင်းၵလႃး ဝႆးၽႆး လူတ်းယွၼ်ႇႁူဝ်ပၢၵ်ႇလႂ် 60% ၵူၺ်းသေဢမ်ႇၵႃးလႄႈ တေႃႉတၢင်ႇဢဝ်ၵုၼ်ႇသဵၼ်ႈၼၼ်ႉၵေႃႈ တေသၢၵ်ႈသႃႇမႃးလိူဝ်ၵဝ်ႇ ႁူဝ်ပၢၵ်ႇလႂ် 40% ၼႆၶႃႈဢေႃႈ။ ဢၼ်ၼႆႉၵေႃႈ တေပဵၼ်လွင်ႈတၢင်းဝႃႈ မိူင်းၶႄႇတေၶိုၼ်းတႄႇႁဵတ်းၶူင်းၵၢၼ် BRI သေလႄႈ ႁူပ်ႉထူပ်းၸွမ်းသိုၵ်းမၢၼ်ႈ ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း ၼႂ်းတိူင်းသိုၵ်းမၢၼ်ႈ လႃႈသဵဝ်ႈ မိူင်းတႆးပွတ်းႁွင်ႇၼႆၶႃႈဢေႃႈ။ ယင်းတေမီးၶၢဝ်ႇငၢဝ်းပၢင်တိုၵ်း တၢင်းၼႂ်းမိူင်းၶၢင်ၼႆၶႃႈၼေႃႈ။ တပ်ႉႁူမ်ႈပွင်သိုၵ်းၶၢင် ၶဝ်ႈတိုၵ်းသိမ်းလႆႈ တပ်ႉပၢင်သဝ်း ပျီႇတူႉၸိတ်ႉ ဝႃႇယႃႇသုပ်ႉ သွင်တပ်ႉ တီႈႁူးၵဝ်း ၸႄႈဝဵင်းတၼၢႆး မိူင်းၶၢင်ၼႆၶႃႈဢေႃႈ။ တပ်ႉႁူမ်ႈပွင်သိုၵ်းၶၢင် ၶဝ်ႈတိုၵ်းသိမ်းလႆႈ တပ်ႉပျီႇတူႉၸိတ်ႉ ဝႃႇယႃႇသုပ်ႉ သွင်တီႈ ဢၼ်မီးတီႈၼႂ်းပိုၼ်ႉတီႈႁူးၵွင်း ၸႄႈဝဵင်းတၼၢႆး မိူင်းၶၢင်ၼႆ လႆႈႁူႉၸွမ်းၶၢဝ်ႇၼႂ်းပိုၼ်ႉတီႈၼင်ႇၼႆၶႃႈ။ တီႈၼႂ်းဝၼ်းထီႉ 18 ဝၼ်း လိူၼ်ထူၼ်ႈ 4 ပီ 2026 ယၢမ်းၵၢင်ၼႂ်ၼၼ်ႉ တပ်ႉႁူမ်ႈပွင်သိုၵ်းၶၢင် ၶဝ်ႈတိုၵ်းတပ်ႉပၢင်သဝ်း ပျီႇတူႉၸိတ်ႉ ဝႃႇယႃႇသုပ်ႉ ဢၼ်ပဵၼ်လုၵ်ႈၼွင်ႉသိုၵ်းမၢၼ်ႈလႄႈ ယူႇတီႈသိုၵ်းၶၢင်ၶဝ် သိမ်းလႆႈတပ်ႉဢွႆႇလေႃး ယဝ်ႉၵေႃႈ တပ်ႉၶလၢမ်းၵွင်ႉ သွင်တီႈၼႆၶႃႈဢေႃႈ။ တီႈၼႂ်းပၢင်တိုၵ်း သိမ်းတပ်ႉၼႆႉ ႁၢဝ်ႈႁႅင်းတႄႉတႄႉသေလႄႈ ၽၢႆႇသိုၵ်းမၢၼ်ႈလႄႈ ပျီႇတူႉၸိတ်ႉ မီးလွင်ႈတုမ်ႉတိူဝ်ႉမၢတ်ႇၸဵပ်းၸွမ်းယူႇ။ ၵူၺ်းၵႃႈ ဢမ်ႇလႆႈႁူႉႁူဝ်ၼပ်ႉတႄႉတေႃႈ။ ယၢမ်းလဵဝ် ၽၢႆႇတပ်ႉသိုၵ်းႁူမ်ႈပွင်သိုၵ်းၶၢင်ၶဝ် တိုၵ်ႉၵႂၢတ်ႇလၢင်ႉၼႃႈလိၼ်ဝႆႉယူႇ။ ယူႇတီႈသၢႆၶၢဝ်ႇ တီႈၼႂ်းပိုၼ်ႉတီႈတႄႉၵေႃႈ တွပ်ႇလၢတ်ႈလွင်ႈၼႆႉဝႆႉဝႃႈ ၼႂ်းဝၼ်းထီႉ 18 ဝၼ်း လိူၼ်ထူၼ်ႈ 4 ယၢမ်းၵၢင်ၼႂ်ၼၼ်ႉ တပ်ႉႁူမ်ႈပွင်သိုၵ်းၶၢင်ၶဝ် ၶဝ်ႈတိုၵ်းတပ်ႉပၢင်သဝ်း ပျီႇတူႉၸိတ်ႉ ဝႃႇယႃႇသုပ်ႉ လုၵ်ႈၼွင်ႉသိုၵ်းမၢၼ်ႈၼၼ်ႉၶႃႈဢေႃႈ။ ပၢင်တိုၵ်းၵေႃႈ ပဵၼ်ႁၢဝ်ႈႁႅင်းၶႃႈယဝ်ႉ။ ဢၼ်ႁဝ်းၶႃႈႁူႉတႄႉၵေႃႈ သိုၵ်းၶၢင်ၶဝ် သိမ်းလႆႈသွင်တပ်ႉ။ ၽၢႆႇသိုၵ်းမၢၼ်ႈ လူႉတၢႆၵႃႈႁိုဝ် တီႉၺွပ်းလႆႈတူဝ်လိပ်းလၢႆၵေႃႉ ဢၼ်ဝႃႈၼၼ်ႉတႄႉၵေႃႈ ပႆႇလႆႈႁူႉၸွမ်းၶႃႈ။ ယၢမ်းလဵဝ်ၼႆႉ ၽၢႆႇသိုၵ်းၶၢင်ၶဝ် တိုၵ်ႉၵႂၢတ်ႇလၢင်ႉၼႃႈလိၼ်ဝႆႉယူႇၶႃႈ လၢတ်ႈဝႆႉၼင်ႇၼႆၶႃႈဢေႃႈ။ ၽွင်းမိူဝ်ႈၸုမ်းပျီႇတူႉၸိတ်ႉ ဝႃႇယႃႇသုပ်ႉ ပႃႈတႂ်ႈသိုၵ်းမၢၼ်ႈ တိုၵ်ႉၵႂႃႇထႅမ်ႁႅင်း တၢင်းလွႆသူးတွင်း မသျီးၵထွင်း ဝဵင်းၽႃၵၢၼ်ႉ ဢၼ်ပဵၼ်ပၢင်တိုၵ်းႁၢဝ်ႈႁႅင်းဝႆႉယူႇၼၼ်ႉၶႃႈၼေႃႈ။ ၽၢႆႇတပ်ႉႁူမ်ႈပွင်သိုၵ်းၶၢင်ၶဝ်ၼႆႉ ဢဝ်ၶၢဝ်းယၢမ်းလီဢၼ်ၼႆႉသေလႄႈ ၶဝ်ႈတိုၵ်းသိမ်းလႆႈ တပ်ႉပျီႇတူႉၸိတ်ႉၶဝ်ၵႂႃႇသွင်တီႈၼႆၶႃႈဢေႃႈ။ ဢၼ်ၼႆႉၵေႃႈ တေပဵၼ်လွင်ႈတၢင်းပၢင်တိုၵ်း တီႈၼႂ်းမိူင်းၶၢင်ၼႆၶႃႈ။ ယဝ်ႉၵေႃႈ NUCC သိုပ်ႇမၵ်းမၼ်ႈ ဢူးဝိၼ်းမိၼ်း ပဵၼ်ၸွမ်ၸိုင်ႈမိူင်းႁူမ်ႈတုမ်မၢၼ်ႈၼႆၶႃႈၼေႃႈ။ ၼႂ်းဝၼ်းထီႉ 17 ဝၼ်း လိူၼ်ထူၼ်ႈ 4 ပီမႂ်ႇဝၼ်းၼိုင်ႈ ၶၢဝ်းသွၼ်းၼမ်ႉၼႆႉၶႃႈၼေႃႈ သိုၵ်းမၢၼ်ႈယိုတ်းမိူင်း ပွႆႇၵူၼ်းတူၵ်းၶွၵ်ႈၵၢၼ်မိူင်း လႄႈ ၵူၼ်းတူၵ်းၶွၵ်ႈယွၼ်ႉတၢင်းၽိတ်းတၢင်ႇလွင်ႈ တင်းသဵင်ႈ တေမီးယူႇ 6000 ၵေႃႉပၢႆၼႆႉၼႆၶႃႈ။ မိူၼ်ၼင်ႇ ဢူးဝိၼ်းမိၼ်း ၸွမ်ၸိုင်ႈမိူင်းႁူမ်ႈတုမ် ဢၼ်သိုၵ်းမၢၼ်ႈတီႉၺွပ်းယိုတ်းသႂ်ႇၶွၵ်ႈၶင်ဝႆႉ တင်းတေႃႇဢွင်ႇသၢၼ်းသူႉၵျီႇ ၽွင်းပီ 2021 မိူဝ်ႈမိၼ်းဢွင်ႇလၢႆႇ ယိုတ်းဢႃႇၼႃႇၸိုင်ႈမိူင်းၼၼ်ႉၵေႃႈ ဢွၵ်ႇမႃးၶိုၼ်းယဝ်ႉၼႆၶႃႈ။ ဢူးဝိၼ်းမိၼ်းၼႆႉတႄႉၵေႃႈ ထုၵ်ႇၵုမ်းၶင်တူဝ်ဝႆႉ ႁိုင်ၶၢဝ်းတၢင်း 5 ပီၼႆၶႃႈဢေႃႈ။ မိၼ်းဢွင်ႇလၢႆႇ လႆႈၶိုၼ်ႈပဵၼ်ၸွမ်ၸိုင်ႈ ပဵၼ်တၢင်းၵၢၼ်ယဝ်ႉ ၸင်ႇပွႆႇဢွၵ်ႇမႃးၶိုၼ်းၼႆၶႃႈ။ ဝၢႆးၼၼ်ႉၶႃႈဢေႃႈ ၶွင်ႇသီႇၵိူဝ်းၵုမ်ၵၢၼ်ၸိူဝ်ႉၸၢတ်ႈၽွမ်ႉႁူမ်ႈ NUCC ၵေႃႈ ပိုၼ်ၽၢဝ်ႇဢွၵ်ႇပဵၼ်တၢင်းၵၢၼ်ၼႆႉ ၵမ်းသိုဝ်ႈဝႃႈ ႁူမ်ၸူမ်းၸွမ်း ၸွမ်ၸိုင်ႈဢူးဝိၼ်းမိၼ်း လႆႈပူၼ်ႉလွတ်ႈဢွၵ်ႇၶွၵ်ႈၶင်မႃးၶိုၼ်းတႄႉတႄႉသေလႄႈ တိုၵ်ႉသိုပ်ႇမၵ်းမၼ်ႈ ဢူးဝိၼ်းမိၼ်း ပဵၼ်ၸွမ်ၸိုင်ႈမိူင်းႁူမ်ႈတုမ်ၵႂႃႇယူႇ လၢတ်ႈၼင်ႇၼႆၶႃႈဢေႃႈ။ တီႈၼႂ်းဢၼ်သိုၵ်းမၢၼ်ႈပွႆႇပၼ်ၵူၼ်းတူၵ်းၶွၵ်ႈ ၵူၼ်းမီးတၢင်းၽိတ်းဢွၵ်ႇမႃးၼႆႉၶႃႈၼေႃႈ တေႃႇဢွင်ႇသၢၼ်းသူႉၵျီႇတႄႉၵေႃႈ တေဢမ်ႇပႃးမႃးလႄႈ ၼင်ႇႁိုဝ်တေႃႇဢွင်ႇသၢၼ်းသူႉၵျီႇ လႄႈ ၵူၼ်းတူၵ်းၶွၵ်ႈၵၢၼ်မိူင်း ၸိူဝ်းၵိုတ်းဝႆႉဢွၵ်ႇမႃးလႆႈတင်းသဵင်ႈၼၼ်ႉၵေႃႈ ယူႇတီႈၶွင်ႇသီႇၵိူဝ်းၵုမ်ၵၢၼ်ၸိူဝ်ႉၸၢတ်ႈၽွမ်ႉႁူမ်ႈ NUCC တေသိုပ်ႇၶတ်းၸႂ်ႁဵတ်းသၢင်ႈတူင်ႉၼိုင်ၵႂႃႇထႅင်ႈယူႇၼႆၶႃႈဢေႃႈ။ လိူဝ်ၼၼ်ႉၵူၺ်းဢမ်ႇၵႃးၶႃႈၼေႃႈ ယူႇတီႈၸုမ်းၸၢတ်ႈၸိုင်ႈလုမ်ႈၾႃႉၵေႃႈ ပိုၼ်ၽၢဝ်ႇဢီးသူၼ်း ႁႂ်ႈသိုၵ်းမၢၼ်ႈယိုတ်းမိူင်း ပွႆႇပၼ်ၶိုၼ်း တေႃႇဢွင်ႇသၢၼ်းသူႉၵျီႇ လႄႈ ၵူၼ်းတူၵ်းၶွၵ်ႈၵၢၼ်မိူင်း ၶၼ်ၶၼ်ဝႆးဝႆး ပိူဝ်ႈတႃႇၵၢၼ်မိူင်း မိူင်းႁူမ်ႈတုမ် တေမၼ်ႈၵိုမ်းယိုၼ်းယၢဝ်းၵႂႃႇၼႆၶႃႈ။ ဢၼ်ၼႆႉၵေႃႈ တေပဵၼ်လွင်ႈတၢင်းဝႃႈ NUCC သိုပ်ႇမၵ်းမၼ်ႈ ဢူးဝိၼ်းမိၼ်း ပဵၼ်ၸွမ်ၸိုင်ႈမိူင်းႁူမ်ႈတုမ်မၢၼ်ႈ ဢၼ်ဝႃႈၼၼ်ႉၶႃႈဢေႃႈ။ ယင်းတေမီးၶၢဝ်ႇငၢဝ်းဢၼ်လီသူၼ်ၸႂ်ထႅင်ႈ လွင်ႈတၢင်းဝႃႈ မုၵ်ႉၸုမ်းၼၢင်းယိင်းငဝ်ႈငုၼ်း ပႃႇတီႇမႂ်ႇသုင်ၸိုင်ႈတႆး ဢွၼ်ႁူဝ်ၸတ်းႁဵတ်းပၢင်ပွႆးသူင်သိူဝ်း ပွႆးသွၼ်းၼမ်ႉ ပွၵ်ႈၵမ်းၼိုင်ႈၼႆၶႃႈၼေႃႈ။ မုၵ်ႉၸုမ်းၼၢင်းယိင်းငဝ်ႈငုၼ်း ပႃႇတီႇမႂ်ႇသုင်ၸိုင်ႈတႆး ဢွၼ်ႁူဝ်သေလႄႈ ၸတ်းႁဵတ်းပၢင်ပွႆးသူင်သိူဝ်း ပွႆးသွၼ်းၼမ်ႉ ပွၵ်ႈၵမ်းၼိုင်ႈ ဢွင်ႈတီႈႁူင်းႁေႃလူင်ငဝ်ႈငုၼ်း ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP/SSA ၼႂ်းဝဵင်းမႂ်ႇဝၢၼ်ႈႁႆး ၸိုင်ႈတႆးပွတ်းၸၢၼ်းၼႆၶႃႈဢေႃႈ။ တီႈၼႂ်းဝၼ်းထီႉ 18 ဝၼ်း လိူၼ်ထူၼ်ႈ 4 ပီ 2026 တင်ႈတႄႇၶၢဝ်းယၢမ်းၵၢင်ၼႂ် 10 မူင်း တေႃႇပေႃးထိုင်ယၢမ်းဝၢႆးဝၼ်း 3 မူင်းၼၼ်ႉၶႃႈ။ မုၵ်ႉၸုမ်းၼၢင်းယိင်းငဝ်ႈငုၼ်း SSPP/SSA လႆႈဢွၼ်ႁူဝ်ၸတ်းႁဵတ်းပၢင်ပွႆးသူင်သိူဝ်း ပွႆးသွၼ်းၼမ်ႉၼႆသေလႄႈ တီႈၼႂ်းၼၼ်ႉ တေမီးၽူႈယႂ်ႇၵူၼ်းလူင် ၵေႃႇမတီႇငဝ်ႈငုၼ်း မုၵ်ႉၸုမ်းၼၢင်းယိင်း ၵူႈတပ်ႉၵူႈႁွင်ႈၵၢၼ် ႁူမ်ႈသဵင်ႈ မီးၽူႈၶိုၼ်ႈႁွတ်ႈ ႁိမ်းၸမ် 1000 ၵေႃႉၼႆႉယူႇၼႆၶႃႈ။ မိူဝ်ႈၽွင်းၵၢင်ၼႂ် 10 မူင်းၼၼ်ႉၶႃႈၼေႃႈ မုၵ်ႉၸုမ်းၼၢင်းယိင်းတင်းသဵင်ႈ လႆႈဢွၼ်ၵၼ်ၶပ်ႉထႅဝ် ပႂ်ႉႁပ်ႉတွၼ်ႈ ၽူႈယႂ်ႇၵူၼ်းလူင် ၸိူဝ်းဢၼ်ၶိုၼ်ႈႁွတ်ႈတီႈၼႂ်းပၢင်ပွႆးၼၼ်ႉသေလႄႈ ဝၢႆးၽူႈယႂ်ႇၵူၼ်းလူင် ၶိုၼ်ႈႁွတ်ႈဢဝ်တီႈယူႇတီႈၼိူဝ်ၶဵင်ႇပၢင်ပွႆးယဝ်ႉၼၼ်ႉ ၸွမ်းၼင်ႇၽိင်ႈငႄႈၽိင်ႈထုင်းလီ ၸဝ်ႈပုတ်ႉထမီးဝႆႉၼၼ်ႉသေလႄႈ မုၵ်ႉၸုမ်းၼၢင်းယိင်း ႁူမ်ႈၵၼ်ၵၼ်ႇတေႃးသွၼ်းၼမ်ႉ ၽူႈယႂ်ႇၵူၼ်းလူင် ၸိူဝ်းပဵၼ်တီႈလီၼပ်ႉယမ်ၼၼ်ႉယူႇၼႆၶႃႈဢေႃႈ။ လိူဝ်ၼၼ်ႉၵေႃႈ မိူဝ်ႈၽွင်းၼၼ်ႉၶႃႈၼေႃႈ တၢင်တူဝ်ၽူႈယႂ်ႇၵူၼ်းလူင်တင်းသဵင်ႈသေလႄႈ ၽူႈၸတ်းၵၢၼ်ဢုပ်ႉပိူင်ႇငဝ်ႈငုၼ်း ၸွမ်သိုၵ်းသၢႆၾႃႉ မွၵ်ႇလၢတ်ႈၶေႃႈၵႂၢမ်းပၼ်ၽွၼ်း ယွၼ်းသူးပၼ်ၵႂၢမ်းလီမင်ႇၵလႃႇ တီႈမုၵ်ႉၸုမ်းၼၢင်းယိင်းလႄႈ ၽူႈၶိုၼ်ႈႁွတ်ႈတင်းသဵင်ႈၵႂႃႇယူႇမိူၼ်ၵၼ်ၼႆၶႃႈ။ ဝၢႆးသေၵၼ်ႇတေႃးသွၼ်းၼမ်ႉ ၽူႈယႂ်ႇၵူၼ်းလူင်ယဝ်ႉၵႂႃႇယဝ်ႉၶႃႈဢေႃႈ။ ယူႇတီႈမုၵ်ႉၸုမ်းၼၢင်းယိင်းလႄႈ ၸဝ်ႈတႃႇၼၵူႈပွၵ်ႉပွၵ်ႉ ၸႃႇၵႃႉလဵင်ႉလူတၢင်းၵိၼ်ပီမႂ်ႇလၢႆလၢႆလွင်ႈသေလႄႈ မီးပႃးၽူႈႁွင်ႉၵႂၢမ်းၸေႃႇမူၼ်ႈ မိူၼ်ၼင်ႇ ဢူးလၢႆး ယဝ်ႉၵေႃႈ ငဝ်းႁၼ်ၾႃႉၶႃႈၼေႃႈ ၸၢႆးသၢႆမိူင်း ဢိၵ်ႇတင်းၽူႈႁွင်ႉၵႂၢမ်းထႅင်ႈလၢႆလၢႆၵေႃႉ ဢိၵ်ႇပႃးတင်း တၢင်းၵႃႈငႅၼ်ႇငႄႈၽိင်ႈထုင်းတႆးလၢႆလၢႆႁူဝ် မူၼ်ႈၸႂ်သူင်သိူဝ်းသွၼ်းၼမ်ႉၸွမ်းၵၼ်ၵႂႃႇယူႇၼႆၶႃႈဢေႃႈ။ ပေႃးဝႃႈႁဝ်းၶႃႈတေမႃးတူၺ်းၶႃႈၼေႃႈ မိူၼ်ၼင်ႇလွင်ႈၵၼ်ႇတေႃးၵူၼ်းထဝ်ႈ ပေႃႈထဝ်ႈမႄႈထဝ်ႈ ၽူႈယႂ်ႇၵူၼ်းလူင် ၸိူဝ်းပဵၼ်တီႈၵိူဝ်းယမ် တီႈၼႂ်းၶၢဝ်းပီမႂ်ႇသွၼ်းၼမ်ႉသၢင်းၵျၢၼ်ႇၼႆႉၶႃႈဢေႃႈ။ ပဵၼ်ၽိင်ႈငႄႈလီၵူၼ်းၸၢဝ်းၶိူဝ်းတႆး ဢၼ်ၵိူဝ်းယမ်မႃး ၸွမ်းသဵၼ်ႈတၢင်းပုတ်ႉထသေလႄႈ ပဵၼ်လွင်ႈတၢင်းဢၼ်ၼႄလွင်ႈၼပ်ႉယမ်ထိုင်တီႈၵိူဝ်းယမ်ႁဝ်းလႄႈ ယွၼ်းႁႂ်ႈၽူႈယႂ်ႇၵူၼ်းလူင် တီႈၵိူဝ်းယမ်ႁဝ်း ပူတ်းဝၢင်းၶႂၢင်းပၼ်တၢင်းၽိတ်း ၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇ ၸိူဝ်းၼႆႉယူႇၼႆၶႃႈဢေႃႈ။ ဢၼ်ၼႆႉၵေႃႈ တေပဵၼ်လွင်ႈတၢင်းဝႃႈ မုၵ်ႉၸုမ်းၼၢင်းယိင်းငဝ်ႈငုၼ်း ပႃႇတီႇမႂ်ႇသုင်ၸိုင်ႈတႆး ဢွၼ်ႁူဝ်ၸတ်းႁဵတ်းပၢင်ပွႆးသူင်သိူဝ်း ပွႆးသွၼ်းၼမ်ႉ ပွၵ်ႈၵမ်းၼိုင်ႈ ဢၼ်ဝႃႈၼၼ်ႉၶႃႈဢေႃႈ။ ယင်းတေမီးၶၢဝ်ႇငၢဝ်းၼွၵ်ႈမိူင်းထႅင်ႈ လွင်ႈတၢင်းဝႃႈ ႁႅင်းၵၢၼ်မိူင်းမၢၼ်ႈ ၸၢဝ်းပဢူဝ်း ဢဝ်ၵွင်ႈပိုတ်းယိုဝ်းၵၼ်ၶိုၼ်း တီႈဝဵင်းလူင်ၵုင်းထဵပ်ႈ မၢတ်ႇၸဵပ်းသီႇၵေႃႉၼႆၶႃႈဢေႃႈ။ တီႈသဵၼ်ႈတၢင်း 52 မၢႆၸိူၼ်း 1 ရၢမ်းၶမ်းႁႅင် ပၢင်းၵပီႇ ၵုင်းထဵပ်ႈ မိူင်းထႆးၼၼ်ႉၶႃႈဢေႃႈ။ ႁႅင်းၵၢၼ်မိူင်းမၢၼ်ႈ ၸၢဝ်းပဢူဝ်း ၼင်ႇၵၼ်ဢဝ်ၵွင်ႈပိုတ်းယိုဝ်းၵၼ်ၶိုၼ်း မၢတ်ႇၸဵပ်းၵႂႃႇသီႇၵေႃႉ လႆႈႁူႉၼင်ႇၼႆၶႃႈ။ တီႈၼႂ်းဝၼ်းထီႉ 15 ဝၼ်း လိူၼ်ထူၼ်ႈ 4 ပီ 2026 ပူၼ်ႉမႃးၼၼ်ႉၶႃႈဢေႃႈ။ ၽွင်းမိူဝ်ႈၸုမ်းၶဝ်တိုၵ်ႉလဵၼ်ႈၼမ်ႉ ႁူတ်းၼမ်ႉဝၼ်းၼဝ်ႈသၢင်းၵႅၼ်ႇယူႇၼၼ်ႉ လႆႈၽိတ်းမေႃးၵၼ်သေလႄႈ ၸင်ႇဢမ်ႇပဵင်းပေႃးၸႂ်။ ထိုင်ၼႂ်းဝၼ်းထီႉ 16 ယၢမ်းၵၢင်ၶမ်ႈၼၼ်ႉ ၶဝ်ၼင်ႇၵၼ်ၶိုၼ်းလႆႈႁွင်ႉထူပ်း တႃႇမၢင်ႁူဝ်ၵၼ်ၶိုၼ်းၼႆၶႃႈဢေႃႈ။ ဝၢႆးၼၼ်ႉၶႃႈဢေႃႈ ၶဝ်သွင်ၸုမ်းၼႆႉ လႆႈဢဝ်ၽႃႉဢဝ်မႆႉမၢင်ၵၼ်သေလႄႈ တႃႇၽၢႆႇၼိုင်ႈ လႆႈဢဝ်ၵွင်ႈယိုဝ်းသႂ်ႇ မၢတ်ႇၸဵပ်းသီႇၵေႃႉ လႆႈဢဝ်ၵူၼ်းမၢတ်ႇၸဵပ်း သူင်ႇႁူင်းယႃႁိမ်းႁွမ်းဝႆႉၼၼ်ႉယူႇ။ ၵဵဝ်ႇလူၺ်ႈလွင်ႈၸိူဝ်းၼႆႉသေလႄႈ ႁႅင်းၵၢၼ်ယၢၼ်မိူင်းၵေႃႉၼိုင်ႈတႄႉၵေႃႈ လၢတ်ႈဝႆႉဝႃႈ ၶဝ်လဵၼ်ႈၼမ်ႉသေလႄႈ ၽိတ်းမေႃးၵႂၢမ်းၼမ်ၵၼ် သမ်ႉဢမ်ႇပဵင်းပေႃးၸႂ်လႄႈ ၶိုၼ်းႁွင်ႉမၢင်ၵၼ်ထႅင်ႈဝၼ်းၼိုင်ႈၼႆၶႃႈဢေႃႈ။ ၵမ်းလိုၼ်းၵေႃႈ ပေႃးလႆႈၸႂ်ႉပႃးၵွင်ႈၵၢင်ႇယိုဝ်းၵၼ်ၼၼ်ႉၶႃႈယဝ်ႉ။ ပဵၼ်ၸၢဝ်းၶိူဝ်းလဵဝ်ၵၼ် ဢမ်ႇလီပဵၼ်သေဢိတ်းၶႃႈ တီႈၼႂ်းမိူင်းပိူၼ်ႈၸိူင်ႉၼႆ လၢတ်ႈဝႆႉၼင်ႇၼႆၶႃႈဢေႃႈ။ ၵဵဝ်ႇလူၺ်ႈလွင်ႈၼႆႉသေလႄႈ ပလိၵ်ႈထႆးၶဝ် တိုၵ်ႉၵူတ်ႇထတ်းဝႆႉယူႇ ၶတ်းၸႂ်တႃႇတေၺွပ်းၽူႈၵဵဝ်ႇၶွင်ႈဝႆႉယူႇမိူၼ်ၵၼ်ၼႆၶႃႈဢေႃႈ။ ဢၼ်ၼႆႉၵေႃႈ တေပဵၼ်ၶၢဝ်ႇငၢဝ်းၼွၵ်ႈမိူင်း ၵဵဝ်ႇၵပ်းလွင်ႈႁႅင်းၵၢၼ်မိူင်းမၢၼ်ႈ ၸၢဝ်းပဢူဝ်း ဢဝ်ၵွင်ႈပိုတ်းယိုဝ်းၵၼ်ၶိုၼ်း တီႈဝဵင်းလူင်ၵုင်းထဵပ်ႈ မၢတ်ႇၸဵပ်းသီႇၵေႃႉ ဢၼ်ဝႃႈၼၼ်ႉၶႃႈဢေႃႈ။ ယဝ်ႉၵေႃႈ တေမီးထႅင်ႈ ဢီႇရၢၼ်း လွၵ်ႇငိုတ်ႈဝႃႈ တေဢိုတ်းသဵၼ်ႈတၢင်းတေႃႉၼမ်ႉမၼ်းၸႂ်ႉၾႆး တီႈၼမ်ႉႁေႃႇမုတ်ႉၼႆၶႃႈၼေႃႈ။ ၼႂ်းဝၼ်းထီႉ 18 ဝၼ်း လိူၼ်ထူၼ်ႈ 4 ဝၼ်းသဝ်ၼႆႉၶႃႈဢေႃႈ ႁူဝ်ပဝ်ႈသၽႃးမိူင်းဢီႇရၢၼ်း ပိုၼ်ၽၢဝ်ႇလၢတ်ႈဢွၵ်ႇမႃး ပဵၼ်တၢင်းၵၢၼ်ဝႃႈ သင်ဝႃႈမိူင်းဢမေႇရိၵၢၼ်ႇ တိုၵ်ႉသိုပ်ႇပိၵ်ႉဢိုတ်းတႃႈႁိူဝ်းမိူင်းဢီႇရၢၼ်းယူႇၸိုင် တေဢိုတ်းပႅတ်ႈသဵၼ်ႈတၢင်းႁိူဝ်းသၢင်ႇၽေႃး တေႃႉၼမ်ႉမၼ်းၸႂ်ႉၾႆး ၼမ်ႉမၼ်းၸၢၵ်ႈ ၼမ်ႉႁေႃႇမုတ်ႉၼၼ်ႉပႅတ်ႈၶိုၼ်းၼႆၶႃႈဢေႃႈ။ ယူႇတီႈႁူဝ်ပဝ်ႈသၽႃးမိူင်းဢီႇရၢၼ်း တူၵ်းတၵ်းလၢတ်ႈဝႆႉဝႃႈ ပေႃးဝႃႈတိုၵ်ႉသိုပ်ႇပိၵ်ႉဢိုတ်းယူႇၸိူင်ႉၼႆၸိုင် သဵၼ်ႈတၢင်းတေႃႉၼမ်ႉမၼ်းၸႂ်ႉၾႆးၵေႃႈ တေဢမ်ႇပႆႇၸၢင်ႈပိုတ်ႇပၼ်ၶိုၼ်း ပဵၼ်တၢင်းၵၢၼ်လီလီ လၢတ်ႈၼင်ႇၼႆၶႃႈဢေႃႈ။ မိူၼ်ၼင်ႇသဵၼ်ႈတၢင်းၼမ်ႉႁေႃႇမုတ်ႉၼႆႉၶႃႈဢေႃႈ လူင်ပွင်ၸိုင်ႈမိူင်းဢီႇရၢၼ်း မၵ်းမၼ်ႈဝႆႉပၼ်သေတႃႉၵေႃႈ လူဝ်ႇလႆႈဢဝ်ၶေႃႈတူၵ်းလူင်းတီႈမိူင်းဢီႇရၢၼ်းယဝ်ႉ ၸင်ႇႁိူဝ်းသၢင်ႇၽေႃး ၸိူဝ်းတေႃႉတၢင်ႇၼမ်ႉမၼ်းၸၢၵ်ႈ တေလတ်းၽၢၼ်ႇၵႂႃႇလႆႈ ပဵၼ်တၢင်းၵၢၼ်ၼႆၶႃႈ။ သင်ၸိူဝ်ႉဝႃႈ လူင်ပွင်ၸိုင်ႈမိူင်းဢမေႇရိၵၢၼ်ႇ ဢၼ်ပဵၼ် တေႃႇၼႄႇ ထရမ်ႉ တင်းလူင်ပွင်ၸိုင်ႈမိူင်းဢီႇရၢၼ်း ဢမ်ႇပႆႇလႆႈၶေႃႈတူၵ်းလူင်းၵၼ် တႃႇၶၢဝ်းႁိုင်တႄႉတႄႉၸိုင် သဵၼ်ႈတၢင်းၼမ်ႉႁေႃႇမုတ်ႉၼႆႉၵေႃႈ တေဢမ်ႇၸၢင်ႈပိုတ်ႇၶိုၼ်းလႆႈၼႆၶႃႈဢေႃႈ။ မိူဝ်ႈဝူင်ႈပူၼ်ႉမႃးၼႆႉၶႃႈၼေႃႈ မိူင်းဢမေႇရိၵၢၼ်ႇ လႆႈဢိုတ်းပႅတ်ႈႁိူဝ်းသၢင်ႇၽေႃး တႃႇ 21 လမ်း ၸိူဝ်းတေလတ်းၽၢၼ်ႇသဵၼ်ႈတၢင်းၼမ်ႉႁေႃႇမုတ်ႉၼၼ်ႉလႄႈ မိူၼ်ၼင်ႇႁိူဝ်းသၢင်ႇၽေႃး ၸိူဝ်းတေတေႃႉတၢင်ႇၼမ်ႉမၼ်းၸၢၵ်ႈ ပေႃးလႆႈၶိုၼ်းထွႆပွၵ်ႈၵႂႃႇၶိုၼ်းတီႈမိူင်းဢီႇရၢၼ်းယူႇ။ ၽၢႆႇၼိုင်ႈၵေႃႈ ၽွင်းလူင်ၼွၵ်ႈမိူင်း မိူင်းဢီႇရၢၼ်း လၢတ်ႈဝႆႉဝႃႈ တီႈၼႂ်းၶၢဝ်းတၢင်းၵိုတ်းတိုၵ်းၵၼ်ၼႆႉ တီႈလေႇပၼွၼ်ႇ ၸူဝ်ႈၶၢဝ်းၼႆႉ တေပၼ်ႁိူဝ်းတေႃႉတၢင်ႇၵုၼ်ႇ လတ်းၽၢၼ်ႇၵႂႃႇမႃး တီႈၼႂ်းသဵၼ်ႈတၢင်းၼမ်ႉႁေႃႇမုတ်ႉယူႇ လၢတ်ႈဝႆႉၼင်ႇၼႆ။ ပိူဝ်ႈတႃႇလတ်းၽၢၼ်ႇလႆႈသဵၼ်ႈတၢင်းၼမ်ႉႁေႃႇမုတ်ႉၼႆႉ တေလႆႈဢဝ်ၶေႃႈယိုၼ်ယၼ် လိၵ်ႈၵမ်ႉထႅမ် တီႈၸုမ်းယိပ်းၵွင်ႈၵၢင်ႇမိူင်းဢီႇရၢၼ်းၵွၼ်ႇ။ ႁိူဝ်းသၢင်ႇၽေႃးၶွင်ၸုမ်းသိုၵ်းတႄႉၵေႃႈ တေဢမ်ႇပၼ်လတ်းၽၢၼ်ႇၼႆၶႃႈဢေႃႈ။ ဢၼ်ၼႆႉၵေႃႈ တေပဵၼ်ၶၢဝ်ႇငၢဝ်းၼွၵ်ႈမိူင်း ၶၢဝ်ႇငၢဝ်းလိုၼ်းသုတ်း တီႈၼႂ်းၶၵ်ႉတွၼ်ႈၼႆႉၼႆၶႃႈၼေႃႈ။ ၶၢဝ်ႇငၢဝ်းႁဝ်းၶႃႈ တီႈၼႂ်းၶၵ်ႉတွၼ်ႈၼႆႉ တေမီးၼင်ႇၼႆၵူၺ်းၶႃႈ။ ယိၼ်းၸူမ်းၼပ်ႉယမ်ထိုင် ၵူႈၵေႃႉၵူႈၵူၼ်းသေလႄႈ ဝၼ်းမႂ်ႇမႃး ႁဝ်းၶႃႈၸင်ႇႁူပ်ႉထူပ်းၵၼ်ထႅင်ႈၶႃႈဢေႃႈ။ မႂ်ႇသုင်တင်းသဵင်ႈၶႃႈ။ ၶိုၼ်းၵူၼ်းၼႂ်းမိူင်းလဵဝ်ၼႆႉ ၸႂ်ႉၶိူင်ႈမိၼ်ၼႆႉ ဢမ်ႇတဵမ်လႆႈၶႃႈ မိူၼ်တင်းၶႃႈ။ ဝၢႆးသေပၢင်တိုၵ်း ဢိတ်ႇသရေးၶဝ်တင်းႁႃးမၢတ်ႉၶဝ် မၢင်ၵၼ်မႃးၼႆ ဢိတ်ႇသရေးၸႂ်ႉၶိူင်ႈမိၼ်ၼႆႉ တီႈၸၢတ်ႈၸိုင်ႈလုမ်ႈၾႃႉ ဝႃႈသင်ၼႃႇ ဢိတ်ႇသရေးၼႃႇ တေႁႂ်ႈဝႃႈ ဢိတ်ႇသရေးၵေႃႈဢမ်ႇယွမ်း။ ၵမ်းၼႆႉ မၢၼ်ႈၵေႃႈယိူင်ႈဢၼ်ၼၼ်ႉၼႃႇ။ ၵမ်းၼႆႉ ရတ်ႉသျႃးၵေႃႈမိူၼ်ၵၼ် ရတ်ႉသျႃးမႃးမၢင်ယူႇၶရဵၼ်း မၢင်ၵူႈတီႈ တီႈမီးယူႇၶရဵၼ်း တီႈမီးသိုၵ်းယူႇၶရဵၼ်းၵေႃႈလီ ဢမ်ႇမီးသိုၵ်းယူႇၶရဵၼ်းၵေႃႈလီ မၢင်ပႃးၵူၼ်းမိူင်းၶႃႈ။ ႁဵတ်းၼႆ ဢွၵ်ႇမႃးၼႆႉ ၵႂႃႇယိူင်ႈဢဝ်ရတ်ႉသျႃး ၵႂႃႇယိူင်ႈဢဝ်ဢိတ်ႇသရေး။ ၵမ်းၼႆႉ မီးဢမေႇရိၵၢၼ်ႇမႃးမၢင်ဢီႇရၢၼ်းထႅင်ႈၼႆ ဢမ်ႇမီးၽႂ်မႃးဝႃႈသင်ၼႃႇ သိုၵ်းမၢၼ်ႈၼႃႇ ၸႂ်ႉၶိူင်ႈမိၼ်လႆႈလွတ်ႈလႅဝ်းတဵမ်တီႈၼႃႇ။ လူဝ်ႇႁႂ်ႈမီးၼမ်ႉမၼ်းၶိူင်ႈမိၼ်ၼႆႉ မီးၼႆမၢင်လႄႈ ၼႃႇဝႃႈ ဝၼ်းၼႆႉၼႃႇ သိုၵ်းမၢၼ်ႈၸႂ်ႉၶိူင်ႈမိၼ်လႆႈလွတ်ႈလႅဝ်းလႅဝ်း။ ၵမ်းၼႆႉ သိုၵ်းၸၢဝ်းၶိူဝ်းၸိူဝ်းၼႆႉၵေႃႈ ဢၼ်ယိုဝ်းၶိူင်ႈမိၼ်ၵေႃႈ တေႃႇတေယိုဝ်းလႆႈ ႁႄႇလီႇၶွပ်ႉတႃႇၵေႃႈ ယိုဝ်းၶိူင်ႈမိၼ်ဢၼ်သုင်လႆႈၼႃႇ။ ၶိူင်ႈမိၼ်ယိုဝ်းသုင်ၼႆႉ ၶဝ်ယိုဝ်းလႆႈ ၶဝ်ယိုဝ်းလႆႈၶိူင်ႈမိၼ်ႁႄႇလီႇၶွပ်ႉတႃႇ ဢၼ်ၵႂႃႇတႅမ်ႇဝႆႉ။ ယွၼ်ႉၼၼ်လႄႈဝႃႈ မၢၼ်ႈပေႉပုၼ်ႈတၢင်းၵၢင်ႁၢဝ်ၼႆႉ။ ၵမ်းၼႆႉ သိုၵ်းၸွမ်းလိၼ်ၸိူဝ်းၼႆႉၵေႃႈ မၢၼ်ႈၸႂ်ႉဢဝ်ႁႅင်းဢေႇသေလႄႈ ပေႉႁႅင်းၼမ်ၼၼ်ႉ တေလႆႈႁႂ်ႈတေႃႇသူႈၼႆ မၢၼ်ႈၼႆႉ ၸင်ႇဝႃႈ ၸႅၵ်ႇၸုမ်းၼႆႉ ပၼ်ၸုမ်းၼၼ်ႉ မၢင်ၸုမ်းၼႆႉ မၢၼ်ႈၼႆႉ ႁဵတ်းၸိူင်ႉၼႆသေလႄႈ ပေႉၵႂႃႇ ၸုမ်းယိပ်းၵွင်ႈၵၢင်ႇ ၼႂ်းမိူင်းတႆး ၵူႈၸုမ်းၸုမ်း။ မိူဝ်ႈလဵဝ်ၼႆႉ ပေႃးတေတိုၵ်းသိုၵ်းမၢၼ်ႈၼႆ ဝႃႉၵေႃႈ ဢီးသႂ်ႇ မႂ်းၵႂႃႇမၢင်ႁႂ်ႈမႂ်း ၼႆၼေႃႈ။ ပေႃးတေႁႆႇမိူင်းလႃးၵေႃႈ မိူင်းလႃးၵေႃႈ မႂ်းၵႂႃႇမၢင်ႁႂ်ႈမႂ်း။ ၽႂ်ၵေႃႈဢမ်ႇႁတ်းမၢင်ဢဝ်ၼႆ။ ၵမ်းၼႆႉ ပေႃးတူဝ်ယႂ်ႇမၼ်းႁတ်းမၢင်ဢဝ်ၼႆ တူဝ်လဵၵ်ႉၵေႃႈ တူဝ်ယႂ်ႇဢဝ်ႁဝ်းပဵၼ်ၶိူင်ႈမိုဝ်းလူင် တူဝ်လဵၵ်ႉၵေႃႈဢမ်ႇႁတ်းမၢင်ဢဝ်ၼႆ။ တႄႇဝႃႈ တူဝ်လဵၵ်ႉၵေႃႈ မိၼ်းဢွင်ႇလႅင်ႇ တူပ်းႁူဝ်လုပ်ႈလင်ၼႆ၊ တူဝ်ယႂ်ႇၵေႃႈ မိၼ်းဢွင်ႇလႅင်ႇ တူပ်းႁူဝ်လုပ်ႈလင်ၼႆ။ ဝၼ်းမိူဝ်ႈလဵဝ်ၼႆႉ မိၼ်းဢွင်ႇလႅင်ႇ ၼႃႈယုမ်ႉၼႃႈယၢႆႈၶိုၼ်ႈမႃး ၶိုၼ်ႈၼမ်တႄႉတႄႉၶႃႈ။ မိူၼ်တင်းၼႆႉ ၼႃႈၼႆႉ ပေႃးတၼ်းသူၼ်တိၼ်ၶႃႈၼႃႇ ၵမ်ႇၼႃႇလႃႈ ပေႃးတၼ်းသူၼ်တိၼ်ႁဝ်း ယဵပ်ႇၺႃးထၢၼ်ႇမီႈၶႃႈၼႃႇ မိၼ်းဢွင်ႇလႅင်ႇၶႃႈၼႃႇ။ ၵူၺ်းၵႃႈ ဝၼ်းမိူဝ်ႈလဵဝ် ၼႃႈမိၼ်းဢွင်ႇလႅင်ႇၼႆႉ ၶိုၼ်းၵီႈပၢင်ႇသႂ်မႃးၶႃႈ။ ယွၼ်ႉဝႃႈ ပေႃးလႆႈဝူၼ်ႉၼမ်ၶႃႈၼႃႇ ဢၼ်ၼႂ်းမိူင်းတႆးၼႆႉ ၶႄႇလႄႈ ပၼ်ႁႃမၼ်း ၵႄႈၶႆလႆႈမူတ်းဢႃႈ။ ၵူၺ်းၵႃႈ ယဝ်ႉႁႃႉ ပႆႇယဝ်ႉဢႃႈၼႃႇ ၶွင်ၵူႈၽၢႆႇၼႆႉ တိုၵ်ႉမႅၼ်ႈၽွင်းႁွမ်ႁႅင်းၵၼ်ၼႃႇ။ ၵူၺ်းၵႃႈ ဢၼ်မၢၼ်ႈတေမႆႈၸႂ်လႄႈ ၼွၼ်းလပ်းလႆႈၼႆႉ မီးမဵဝ်းလဵဝ်ၵူၺ်း။ ၵူဝ်ၶဝ်ၽွမ်ႉၵၼ်၊ ၵူဝ်ၶဝ်ႁူမ်ႈၵၼ်တင်းၵၢၼ်မိူင်း၊ ၵူဝ်ၶဝ်ႁူမ်ႈၵၼ်တင်းၵၢၼ်ပၢႆးမၢၵ်ႈမီး၊ ၵူဝ်ၶဝ်ႁူမ်ႈၵၼ်တင်းၵၢၼ်သိုၵ်း၊ ၵူဝ်ၶဝ်ႁူမ်ႈၵၼ်လႆႈသၢမ်မဵဝ်းၼႆႉၵူၺ်း။ ပေႃးၶဝ်ႁူမ်ႈၵၼ်လႆႈတင်းၵၢၼ်ပၢႆးမၢၵ်ႈမီးၵေႃႈ ႁဵတ်းႁႂ်ႈတပ်ႉသိုၵ်းၶဝ်ၵႅၼ်ႇၶႅင်၊ ပေႃးၶဝ်ႁူမ်ႈၵၼ်လႆႈတင်းၵၢၼ်မိူင်းၼႆၵေႃႈ ႁဵတ်းႁႂ်ႈၵၢၼ်မိူင်းၶဝ်ၵႅၼ်ႇၶႅင်၊ ပေႃးၶဝ်ႁူမ်ႈလႆႈတင်းၵၢၼ်သိုၵ်း ၵၢၼ်သိုၵ်းၶဝ်ၵေႃႈၵႅၼ်ႇၶႅင်။ ယွၼ်ႉပိူဝ်ႈၸိူင်ႉၼၼ်လႄႈ တွင်းဝႃႈ မၢၼ်ႈၼႆႉ ဢမ်ႇပၼ်ၶဝ်ႁူမ်ႈၵၼ် ဝႃႉ ၶႂ်ႈၵႃႉၶၢႆႁဵတ်းၵႂႃႇလႄႈ တႆးၶႂ်ႈၵႃႉၶၢႆၵေႃႈႁဵတ်းၵႂႃႇလႄႈ ၵႂႃႇမႃးမႃး ၶဝ်ၵၼ်ၶိုၼ်းၺႃးယဵပ်ႇၺႃးတိၼ်ဢဝ်ၶိုၼ်းမၢင်ၶိုၼ်းၼႆႉ ဢမ်ႇၵဵဝ်ႇၶွင်ႈတင်းမၢၼ်ႈ။ ပေႃးတေႁဵတ်းသင် ယွၼ်းဢဝ်ၶႂၢင်ႉမၢၼ်ႈတၢင်းၵွၼ်ႇ ၼႆၼႆႉ တွင်းဝႃႈ ၸုမ်းယိပ်းၵွင်ႈၵၢင်ႇမိူင်းတႆးတႄႉ ပဵၼ်သထေးၼမ်ႉတႃၵႂႃႇယဝ်ႉၼႃႇ ၵူႈၸုမ်းၸုမ်းၶႃႈၼေႃႈ။ တႄႇဝႃႈ ၵမ်းၼႆႉ ႁဝ်းၶႃႈမႃးတူၺ်းၼႆႉ PDF ၶဝ်လူး ၸွင်ႇလႅပ်ႈတေပေႉသိုၵ်းမၢၼ်ႈလႆႈၼႄႇ။ မိူဝ်ႈလဵဝ်ၼႆႉ သိုၵ်းမၢၼ်ႈ PDF မၢင်ၸုမ်းၵေႃႈ ၵႂႃႇၶႅပ်ႉပၼ်သိုၵ်းမၢၼ်ႈၶိုၼ်းယဝ်ႉ၊ မၢင်ၸုမ်းၵေႃႈ မီးၼႅဝ်းတၢင်းတႃႇတေဢုပ်ႇၶိုၼ်းယဝ်ႉ။ မိူၼ်ၸိူင်ႉၼင်ႇ NUG PDF ၶဝ်ၵေႃႈ တိုၵ်ႉဝႃႈ ဢၼ်တေတေႃႇသူႈတဵမ်တီႈယူႇ၊ ႁွင်ႉႁႃၵူႈၸုမ်းၵူႈၸိူဝ်ႉၵူႈၶိူဝ်း၊ ၵူၺ်းၵႃႈ ၶဝ်ၵေႃႈသမ်ႉ ပၼ်ၶေႃႈမၼ်ႈၵႅၼ်ႇတီႈၸၢဝ်းၶိူဝ်းၶဝ်လႆႈဝႃႈ ပေႃးတိုၵ်းပေႉယဝ်ႉ ၸၢဝ်းၶိူဝ်းႁဝ်းလႆႈဢီႈသင် ပိုၼ်ႉတီႈႁဝ်းမီးတီႈလႂ် လူင်းလၢႆးမိုဝ်းၵၼ်ဝႆႉယဝ်ႉၼႄႇ၊ မီးလိၵ်ႈၵိၼ်ၵႅၼ်ႇၵၼ်ယဝ်ႉၼႄႇ၊ မီးပၵ်းပိူင်လၵ်းမိူင်းယဝ်ႉၼႄႇ။ ဢၼ်ၼႆႉ NUG ၵေႃႈဢမ်ႇႁတ်းႁဵတ်းလွင်ႈၼႆႉၼႃႇ။ ၵမ်းၼႆႉ မၢၼ်ႈၶဝ်သမ်ႉဝႃႈႁိုဝ်လႃႇၼႆ မၢၼ်ႈၶဝ်သုၼ်ႇယႂ်ႇ ၸိူဝ်းဢၼ်ပဵၼ် PDF ၼၼ်ႉ ၶဝ်သမ်ႉယုမ်ႇဝႃႈ ဢေႃႈ ၸၢဝ်းၶိူဝ်းၶဝ်ၼႆႉ ၶဝ်ႁဵတ်းတႃႇၶဝ်ၵူၺ်းလူင် ၼႆ PDF ၶဝ်သမ်ႉဢွၵ်ႇၵႂၢမ်းၶဝ်ၼႆႉမႃး။ ပၢင်တိုၵ်း 1027 ၼႆႉ PDF ၼႆႉၵေႃႈ တၢႆတင်းၼမ်တင်းလၢႆၼႆႉ ၶဝ်ပဵၼ်ၶိူင်ႈမိုဝ်းၸၢဝ်းၶိူဝ်းၶဝ်လူင်။ ႁဵတ်းၼႆသေလႄႈ မိူဝ်ႈလဵဝ်ၼႆႉ မၢၼ်ႈၼင်ႇၵၼ်ၼႆႉ ၶႂ်ႈၶိုၼ်းၸမ်ၸႂ်ၵၼ်မႃးၶိုၼ်း ၵမ်းလွႆးလွႆးယဝ်ႉ။ ပွင်ႇဝႃႈ ၸုမ်း PDF ၵေႃႈ ဢမ်ႇပေႉလႆႈၸုမ်းဢၢႆႈမိၼ်းဢွင်ႇလႅင်ႇ၊ ၵမ်းၼႆႉ ၸုမ်းၸၢဝ်းၶိူဝ်းၵေႃႈ ဢမ်ႇႁတ်းတိုၵ်း၊ ယႃႇပေဝႃႈတေပေႉလႃႈ ဢမ်ႇႁတ်းတိုၵ်းဢႃႈ။ ယွၼ်ႉပိူဝ်ႈဝႃႈ ၵႂႃႇၺႃးမၢၼ်ႈထုပ်ႉပၼ် TNLA၊ ၵႂႃႇၺႃးမၢၼ်ႈထုပ်ႉပၼ်ၵူဝ်းၵၢင်ႉ၊ ၵူဝ်းၵၢင်ႉၼႆႉ ဢမ်ႇပေႃးထုပ်ႉၼမ်ၵေႃႈ ယွၼ်ႉပိူဝ်ႈၶႄႇၵေႃႈ ၸၼ်ႁႂ်ႈထွႆၼႃႇၶႃႈၼေႃႈ။ ဢၼ်ၺႃးၵိၼ်ၼမ်ၼၼ်ႉၼႆႉ TNLA လႄႈ PDF ၵူၺ်း။ ၵမ်းၼႆႉ TNLA ၵေႃႈ ဢမ်ႇၸွႆႈ PDF ဢႃႈ။ ၵမ်းၼႆႉ PDF ၵေႃႈ ဢမ်ႇမီးႁႅင်းတႃႇတေၶိုၼ်ႈမႃးမၢင်ႇသိုၵ်းမၢၼ်ႈၼေႃႈ၊ ယဵၼ်ဝႆႉသီႇသီႇၼေႃႈ။ မိူဝ်ႈၸဝ်ႉၼႆႉ ၶဝ်ဝႃႈ ဝဵင်းမိူင်းၵုတ်ႈၼႆႉ ဢမ်ႇပၼ်ၶိုၼ်းလႆႈ၊ မိူဝ်ႈလဵဝ်ၼႆႉ ဝဵင်းမိူင်းၵုတ်ႈ ယဵၼ်သီႇသီႇ မၢၼ်ႈမိူဝ်းဢဝ်ၵႂႃႇ။ ၵမ်းၼႆႉ ၶၢင်ၵေႃႈလၢတ်ႈဝႃႈ ဝဵင်းမိူင်းမိတ်ႈၼႆႉ ဢမ်ႇပၼ်လႆႈ၊ သိုၵ်းၶၢင်တေၶဝ်ႈၸိမ်ႇမိူဝ်ႈ ဝၼ်းမိူဝ်ႈၼႆႉ ၶၢင်ၵေႃႈယဵၼ်ၵႂႃႇ။ တႄႇဝႃႈ ဝဵင်းမိူင်းမိတ်ႈလႄႈ ဝဵင်းမိူင်းၵုတ်ႈၵေႃႈ သိုၵ်းမၢၼ်ႈၵိၼ်ဢိမ်ႇၼွၼ်းဢုၼ်ႇၵႂႃႇယဝ်ႉ ၼႂ်းမိူင်းတႆး။ ၵမ်းၼႆႉ ပေႃးမႃးတူၺ်း မၢၼ်ႈတင်းသၵႅင်းတႆးၼႆႉ တင်းမတူပီၼႆႉ တင်းဢေႇရႃႇဝတီႇၼႆႉ လၢႆပိုၼ်ႉတီႈၼေႃႈ ဢၼ်မၢၼ်ႈမႆႈၸႂ်ဢဝ်ႁႅင်းႁႅင်းၼႆႉ မိူဝ်ႈလဵဝ်ၼႆႉ မီးတၢင်းလဵဝ်ၵူၺ်း။ ၼၼ်ႉပဵၼ်သိုၵ်းရၶႅင်ႇ။ ယွၼ်ႉပိူဝ်ႈသိုၵ်းရၶႅင်ႇၼႆႉ ႁူဝ်ပၢၵ်ႇၼႆႉ 80 ၼႆႉ ယိုတ်းလႆႈပဵၼ်သုၼ်ႇယႂ်ႇဢႃႈ။ ၵမ်းၼႆႉ သိုၵ်းရၶႅင်ႇၶဝ်ၵေႃႈ တႅၵ်ႇၵၼ်။ ၵမ်းၼႆႉ သိုၵ်းရၶႅင်ႇၶဝ် ပိုၼ်ႉတီႈတီႈၼိုင်ႈၼႆႉ မီးဝႆႉပၢႆးမၢၵ်ႈမီး ၶႄႇတေလႆႈၸွႆႈႁူမ်ႇလူမ်ႈ။ မိူင်းၶႄႇ ပေႃးသိုၵ်းမၢၼ်ႈဢဝ်လႆႈ ၶႄႇၵေႃႈဢုၼ်ႇၸႂ်။ ၵမ်းၼႆႉ ပေႃးဝႃႈသိုၵ်းရၶႅင်ႇၶဝ်ဢဝ်လႆႈ မၢၼ်ႈၵေႃႈဢမ်ႇႁတ်းၵႂႃႇယုင်ႈ၊ ပေႃးၵႂႃႇယုင်ႈၵေႃႈ တေၵႂႃႇတုမ်ႉတိူဝ်ႉတေႃႇပၢႆးမၢၵ်ႈမီးၶႄႇ။ တွၼ်ႈၶႄႇၵေႃႈ ၸၼ်ၸိူၵ်ႈဝႆႉတၢင်းၼိုင်ႈ၊ မၢၼ်ႈၵေႃႈဢမ်ႇၸၢင်ႈၶဝ်ႈ။ တႄႇဝႃႈ သိုၵ်းရၶႅင်ႇ တိုၵ်ႉၶႅင်ဝႆႉသိတ်းသိတ်း ဝၼ်းမိူဝ်ႈၼႆႉ မီးသိုၵ်းရၶႅင်ႇၸုမ်းလဵဝ် ဢၼ်ၵႅၼ်ႇၶႅင်လိူဝ်ပိူၼ်ႈမူတ်း ၼႂ်းၶၢဝ်းယၢမ်းမိူဝ်ႈလဵဝ် ဢၼ်တေႃႇသူႈတေႃႇသိုၵ်းမၢၼ်ႈ။ မိူၼ်ၸိူင်ႉသိုၵ်းၶၢင်ၵေႃႈ ပေႃးၵႃႈႁိုဝ် သိုၵ်းၶၢင်ၼႆႉ ၶဝ်မၼ်း တၢင်းၼိုင်ႈၼႆႉ လႆႈတိုၵ်းတႆးလႅင်၊ တၢင်းၼိုင်ႈ လႆႈတိုၵ်းသိုၵ်းမၢၼ်ႈ။ ဢေႃႈ သိုၵ်းၶၢင်ၵေႃႈ ဢမ်ႇၸၢင်ႈႁဵတ်းလႆႈတဵမ်တီႈၵၼ်။ ၵမ်းၼႆႉ ၶၢင်ဢမ်ႇၸႂ်ႈၵူတ်ႉ ၶႂ်ႈလႆႈႁင်းၵူၺ်း။ ယိူင်းဢၢၼ်းဢဝ် PDF ပဵၼ်ၶိူင်ႈမိုဝ်း၊ သမ်ႉၶႂ်ႈလိုပ်ႈဢဝ် PDF ၼႆႉ ၵႂႃႇမၢင်ႇတႆးလႅင်၊ ဢၢၼ်းလိုပ်ႈပႅတ်ႈတႆးလႅင် ဢွၵ်ႇမိူင်းၶၢင်။ တႆးလႅင်ၵေႃႈဢမ်ႇယွမ်း၊ တႆးလႅင်ၵေႃႈ ယုၵ်ႉမိုဝ်းသိုၵ်းမၢၼ်ႈၼႆႉ လုၵ်ႉၶိုၼ်ႈမၢင်ႇသိုၵ်းၶၢင်။ ဢေႃႈ မိူဝ်ႈလဵဝ်ၼႆႉ သိုၵ်းၶၢင်ၼႆႉ ယႃႇဝႃႈတီႈတၼ်းလႄႈ မၢင်ႇမၢၼ်ႈဢႃႈ၊ ပေႃးတေထိုင်မၢၼ်ႈၼႃႇ ၺႃးတႆးလႅင်တၢင်းဢႃႈ။ တႄႇဝႃႈၼႆႉ တႆးလႅင်ၵေႃႈ သမ်ႉလူဝ်ႇလႆႈၵႅတ်ႇၶႄတူဝ်ၵဝ်ႇၼေႃႈ။ ယွၼ်ႉပိူဝ်ႈၶၢင်ၼႆႉ ဢၼ်တေၽဵဝ်ႈပႅတ်ႈမၼ်း တႆးလႅင်ၼႆႉ ဢၼ်တေၽဵဝ်ႈပႅတ်ႈတႆးလႅင်ႁႂ်ႈလႆႈၼေႃႈ၊ တႆးလႅင် SNA တႆးလႅင်ၼႆႉၶႃႈၼႃႇ။ သိုၵ်းၶၢင်မီးယိူင်းဢၢၼ်းၼႆႉ တႄႇဝႃႈ သိုၵ်းၶၢင်ၵေႃႈ မီးတၢင်းလိူၵ်ႈၶႃႈၼႃႇၼေႃႈ။ တေႃႈၼင်ႇဝႃႉႁႅင်းယႂ်ႇမွၵ်ႈၵႃႈၼၼ်ႉ ယင်းပိုင်ႈဢိင်မၢၼ်ႈၼေႃႈ၊ တႆးလႅင်ၵေႃႈ မီးတၢင်းလိူၵ်ႈၵေႃႈလႆႈပိုင်ႈဢိင်မၢၼ်ႈ။ မိူၼ်ၸိူင်ႉၼင်ႇတႆးႁဝ်းၶႃႈၵေႃႈ မီးတၢင်းလိူၵ်ႈမူတ်းလႄႈၼႃႇ။ တေၵႂႃႇသိမ်းဢဝ်ၶိုၼ်းမိူင်းတႆးႁဝ်း လႆႈသုမ်းၵႂႃႇလၢႆလၢႆၸႄႈဝဵင်းၼႃႇၵေႃႈ ၵႂႃႇလႆႈမႃးၶိုၼ်းၵေႃႈ မႃးပၼ်မၢၼ်ႈၼႆႉ ဢမ်ႇၸၢင်ႈၵႂႃႇတိုၵ်း။ ၵမ်းၼႆႉ ပေႃးႁဝ်းၵႂႃႇတိုၵ်း တၢင်းတၢင်းၼိုင်ႈ ၵႂႃႇတိုၵ်းၸၢဝ်းၶိူဝ်းၵေႃႈ ႁွမ်ၵၼ်ၶိုၼ်းမၢင်ၵၼ် မၢၼ်ႈၵေႃႈလႆႈ။ ၵမ်းၼႆႉ ပေႃးၵႂႃႇတိုၵ်းသိုၵ်းမၢၼ်ႈ တၢင်ႇၸၢဝ်းၶိူဝ်းၵေႃႈဢဝ် တႆးဢမ်ႇလႆႈသင်။ ယွၼ်ႉပိူဝ်ႈၼႆ တႆးၵေႃႈဢမ်ႇၸၢင်ႈၶဝ်ႈပၢင်တိုၵ်း။ ဢၼ်ၼႆႉႁဵတ်းႁႂ်ႈ လွင်ႈၵႅၼ်ႇၶႅင်ၸၢဝ်းၶိူဝ်းၼၼ်ႉ ယွၼ်ႉပိူဝ်ႈႁၼ်သုၼ်ႇတူဝ် ၸုမ်းၵေႃႈၸုမ်းမႂ်း ၶိူဝ်းၵေႃႈၶိူဝ်းမႂ်း၊ ၶၢင်ၵေႃႈ ယွၼ်ႉပိူဝ်ႈႁၼ်သုၼ်ႇတူဝ်သေ ဝၼ်းမိူဝ်ႈၼႆႉ ဢမ်ႇမီးၽႂ်ၶဝ်ႈၵႂႃႇၸွႆႈၶၢင်ၼေႃႈ။ မိူဝ်ႈၵူႈပွၵ်ႈၼႆႉ တေမီးရၶႅင်ႇ တေမီး TNLA တေမီးၵူဝ်းၵၢင်ႉ ဢၼ်ၸွႆႈတိုၵ်းသိုၵ်းမၢၼ်ႈၼေႃႈ၊ ၸွႆႈတိုၵ်းပႅတ်ႈသိုၵ်းမၢၼ်ႈ ၼင်ႇႁိုဝ်သိုၵ်းမၢၼ်ႈတေဢမ်ႇၸႂ်ႈႁႅင်းသိုၵ်းမိူင်းတႆးၵႂႃႇမၢင်ႇၶၢင်။ ဝၼ်းမိူဝ်ႈၼႆႉ ၼႂ်းမိူင်းတႆးၵိုတ်းပႅတ်ႈမူတ်းယဝ်ႉ၊ ၵူဝ်းၵၢင်ႉၵိုတ်း ရၶႅင်ႇၵေႃႈၵိုတ်း TNLA ၵေႃႈၵိုတ်း PDF ၵေႃႈၵိုတ်း မၢၼ်ႈၵေႃႈ တေႃႉႁႅင်းသိုၵ်း တၢင်းမိူင်းတႆး ၵႂႃႇမၢင်ႇမိူင်းၶၢင်။ တႄႇဝႃႈ ၶၢင်ၵေႃႈ သမ်ႉထႅင်ႈတၢင်းၼိုင်ႈ ၺႃးတႆးလႅင် တႄႇဝႃႈ ၶၢင်ၵေႃႈ ၵၢၼ်မၼ်းၵေႃႈ ဢမ်ႇဢွင်ႇ ၵၢၼ်မၼ်းၵေႃႈ ဢမ်ႇဢွင်ႇ။ ယွၼ်ႉပိူဝ်ႈ ၶၢင်ၵေႃႈ ႁၼ်သုၼ်ႇတူဝ်ၼေႃႈ၊ ၼႂ်းမိူင်းတႆးၵေႃႈ ႁၼ်သုၼ်ႇတူဝ် ႁင်းၽႂ်မၼ်းၼႆႉ ဢမ်ႇမေႃ။ ၵမ်းၼႆႉ မီးထုၼ်းမႅၼ်ႈၼႆဝႃႈ ဢိူဝ်ႈလႃႇၼႆႉ ၵၢၼ်လုၵ်ႉၽိုၼ်ႉၼႆႉ ႁဝ်းလူဝ်ႇၽွမ်ႉၵၼ် ၵူႈၸုမ်းၸုမ်းၼႆႉ တွင်ႇတေပေႉလႆႈ။ ၸုမ်းမႅၼ်ႈၼႆႉ လႆႈမႃးႁူၺ်း မႃးသူၼ်းတုမ်ဢႃႈ၊ ၵူၺ်းၵႃႈ ဢမ်ႇမီးၸုမ်းလႂ် ႁတ်းၶဝ်ႈၵႂႃႇၼႃႈ၊ ယွၼ်ႉပိူဝ်ႈ ၵူဝ်သုမ်းဢႃႇၼႃႇ။ ပေႃးမိူင်းၵတ်းယဵၼ်ၵေႃႈ ၵဝ်ၸိူဝ်းၼႆႉၵေႃႈ ပဵၼ်သိုၵ်း ၼိူဝ်လင်ဝူဝ်းလင်ၵႂၢႆးယႂ်ႇ မႃးပဵၼ်ၸဝ်ႈပဵၼ်ၶုၼ်ၵေႃႈ လူးၼႆႉ၊ ပေႃးဝႃႈ ဝၢၼ်ႈလႂ်ဝၢၼ်ႈလႂ်မိူင်းဢႃႈ ပိူၼ်ႈၵေႃႈ ယူႇၼႂ်းသၽႃးၼႆႉ မႃးတႅၼ်းတီႈယူႇၵဝ်ၼႆႉ။ ဢၼ်ပိူၼ်ႈၼႆႉၵေႃႈ ႁဵၼ်းၸၼ်ႉၵဝ်ႈၸၼ်ႉၸွမ်ၼႆႉ ပိူၼ်ႈမႃးတႅၼ်းတီႈယူႇၵဝ်ၼႆႉ၊ သမ်ႉၵူဝ်တီႈယူႇ သမ်ႉၵူဝ်တီႈၼင်ႈ မၼ်းလုတ်ႈၵူၼ်ႈမၼ်းပႅတ်ႈ ဢမ်ႇႁတ်းၶဝ်ႈတိုၵ်းၼႃႈ။ ပေႃးဢမ်ႇတိုၵ်းႁဵတ်းၼႆလႄႈ ၸုမ်းလႂ်မႃးၵေႃႈ ဢုပ်ႇႁႄ၊ ၸုမ်းလႂ်ဢုပ်ႇလႂ်ၵေႃႈ တိုၵ်းႁႄ။ ပဵၼ်ၸဝ်ႈပဵၼ်ၶုၼ် မီးလုၵ်ႈၼွင်ႉတပႄး တၢႆတႅၼ်းတၢင်ၵႂႃႇ ပီတေႃႇပီ လိူၼ်တေႃႇလိူၼ် ဝၼ်းတေႃႇဝၼ်း။ ပဵၼ်သထေးငိုၼ်း ပဵၼ်သထေး ဢဝ်ငိုၼ်းၵႂႃႇႁဵတ်းႁိူၼ်း ၼႂ်းမိူင်းပိူၼ်ႈ မိူင်းႁွင်ႇမိူင်းၸၢၼ်း။ ၵႂႃႇလၢႆးၼၼ်ႉပႅတ်ႈလႄႈ ၵူႈၸုမ်းၸုမ်း မႃးမူတ်းလႄႈၼႆႉၼႃႈ။ ၸင်ႇဝႃႈ ဢၼ်ၼႆႉပဵၼ်ဢၼ်လွင်ႈ လူႉယႂ်ႇသုမ်းလူင် ဢဝ်ၵူၼ်းမိူင်းပဵၼ်တူဝ်ယိူဝ်ႇ ဢဝ်ၵူၼ်းသိုၵ်းႁဝ်းၶဝ်ပဵၼ်ၶိူင်ႈမိုဝ်း။ ဢၼ်ၼၼ်ႉလႄႈ လီလႆႈဝူၼ်ႉသွၼ်ႇတႄႉတႄႉဝႃႈဝႃႈ ငဝ်းလၢႆးၵၢၼ်မိူင်းပဵၼ်ယူႇ။ ပေႃးမႃးတူၺ်းၼႆ မိူင်းႁဝ်းၼႆႉ မၼ်းတေၵႂႃႇၼႅဝ်းတၢင်းလႂ်လႃႇၼႆ တေႁႂ်ႈမၼ်းမိူၼ်ၸိူင်ႉၼင်ႇ မိူင်းသီးရီးယႃးၼႆႉ မိူင်းသီးရီးယႃးၼႆႉ ယွၼ်ႉပိူဝ်ႈဝႃႈ ၶဝ်တိုၵ်းၵၼ်မႃးၼႆႉ ၵဝ်ၸုမ်းၵဝ်ၸုမ်းမႃး တိုၵ်းၵၼ်ႁိမ်ၵၼ်မႃးၼႆႉ ၶဝ်တိုၵ်းၼႆႉ 54 ပီၵၼ်ၼေႃႈ။ ၼႂ်းသီးရီးယႃးၼႆႉ ဢၼ်ပဵၼ်ၸုမ်းယိပ်းၵွင်ႈၵၢင်ႇလုၵ်ႉၽိုၼ်ႉၼႆႉ မၼ်းၼမ်ၼႃႇၶႃႈၼေႃႈ။ ၵူၺ်းၵႃႈ ဝၼ်းလႂ်ဝၼ်းၼိုင်ႈၼႆႉ မၼ်းမီးၸုမ်း ဢႃႇမႅတ်ႉ ဢႃႇသႃႇလႃႉၼႆႉ ဢၼ်ၼၼ်ႉတေပဵၼ်ၸုမ်းဢဵၼ်ႁႅင်းယႂ်ႇလိူဝ်ပိူၼ်ႈမူတ်း ႁွင်ႉၵုမ်ႇၵူႈၸုမ်းၼႆႉ ဢုပ်ႇဢူဝ်းၵၼ်။ ပေႃးဝႃႈပေႉမႃးယဝ်ႉၼႆ ပေႃးပဵၼ်လူင်ပွင်ၸိုင်ႈ ႁဝ်းႁူမ်ႈဢၼ်ပဵၼ် သူင်ႇတူဝ်တႅၼ်း ၽၢႆႇတူဝ်တႅၼ်းမၼ်းၼႆႉ မႃးႁူမ်ႈ။ ၵမ်းၼႆႉ ၸၢဝ်းၶိူဝ်းလႂ် မီးသုၼ်ႇတႃႇတေလႆႈတီႈလႂ် မႅင်ႇၵၼ်ၸႅင်ႈလႅင်းၼႃႇ။ ဢႃႇမႅတ်ႉ ဢႃႇသႃႇလႃႉၼႆႉ မႃးဢွၼ်ႁူဝ်ၼမ်းၼႃႈ။ မိူဝ်ႈတႃႇ မိူဝ်ႈၸဝ်ႉၼႆႉ ဢႃႇမႅတ်ႉ ဢႃႇသႃႇလႃႉၼႆႉ လုၵ်ႉတီႈၸုမ်းၵေႃႇၵၢၼ်ႁၢႆႉ ဢႄႇလ်ၵွႆႇတႃႇ ဢွၵ်ႇမႃးၼေႃႈ။ မႅၼ်ႈၵၼ်တင်း ဢႄႇလ်ၵွႆႇတႃႇ ယွမ်းထွႆလင် ႁၵ်းလင် ဢႄႇလ်ၵွႆႇတႃႇ ဢွၵ်ႇမႃး။ ၵမ်းၼႆႉ မႃးတင်ႈတပ်ႉသိုၵ်းမႂ်ႇ ၼႃႇဝႃႈ။ ယွၼ်ႉပိူဝ်ႈမီးၼႅဝ်းတၢင်းပၢႆးဝူၼ်ႉ ဢႃႇမႅတ်ႉ ဢႃႇသႃႇလႃႉၼႆႉသေလႄႈ ၵမ်းလိုၼ်းသုတ်းမႃးၼႆႉ လူင်ပွင်ၸိုင်ႈသီးရီးယႃးၼႆႉ ဢမ်ႇပေႉၶဝ်လႆႈ။ ယွၼ်ႉပိူဝ်ႈႁၼ်ၼႆ မိူင်းလႅၼ်လိၼ် ဢၼ်ၸပ်းပိူၼ်ႈၵူႈတီႈတီႈၼႆႉ ၶဝ်ယိုတ်းလႆႈမူတ်းဢႃႈ။ ၵမ်းၼႆႉ ဢၼ်ပဵၼ်ပႃႇသျႃႇ ဢႃႇသၢတ်ႈၼႆႉ ၸီႉသင်ႇၵူၼ်းၶွင်မၼ်း ၸီႉသင်ႇၵူၼ်းသိုၵ်းၶွင်မၼ်းၼႆႉ ၵူၼ်းသိုၵ်းၶွင်မၼ်းၼႆႉ ဢမ်ႇႁတ်းတိုၵ်းဢႃႈ။ ယွၼ်ႉဝႃႈၼႆ ဢၼ်မိူင်းၸပ်းလႅၼ်လိၼ်ၵူႈတီႈတီႈ ၶဝ်ၸၢဝ်းၶိူဝ်းၸိူဝ်းၼႆႉ သိမ်းလႆႈမူတ်းဢႃႈ။ ယွၼ်ႉပိူဝ်ႈၶဝ်သိမ်းၵေႃႈ ၶဝ်ႁူမ်ႈၵၼ်သိမ်း။ ၵမ်းၼႆႉ မိူင်းမၢႆၼိုင်ႈ မၢႆသွင် ၶဝ်မႃးသိမ်းဢႃႈ။ ပေႃးၶဝ်မႃးသိမ်းဢႃႈၼႆ ပရထႃးၼႃးထိပတီး ပႃႇသျႃႇ ဢႃႇသၢတ်ႈၼၼ်ႉ ၸီႉသင်ႇသိုၵ်းၶွင်မၼ်း ႁႂ်ႈတိုၵ်းပႅတ်ႈ။ ၵမ်းလိုၼ်းသုတ်းမႃး သိုၵ်းမၼ်းဢမ်ႇယွမ်းတိုၵ်းဢႃႈ။ ယွမ်းဝၢင်းၵွင်ႈၵၢင်ႇပၼ် ဢႃႇမႅတ်ႉ ဢႃႇသႃႇလႃႉၶဝ်။ ဝၼ်းမိူဝ်ႈလဵဝ်ၼႆႉ ဢႃႇမႅတ်ႉ ဢႃႇသႃႇလႃႉ ၶိုၼ်ႈမႃးပဵၼ် ပရထႃးၼႃးထိပတီး မိူင်းသီးရီးယႃးၶႃႈ။ ၵမ်းၼႆႉ ၵူၼ်းၼႂ်းမိူင်းႁူမ်ႈတုမ်တူႉၶႃႈ ၸင်ႇၵႂႃႇလဵပ်ႈႁဵၼ်းတူၺ်း တီႈလွၵ်းလၢႆး ဢႃႇမႅတ်ႉ ဢႃႇသႃႇလႃႉၶဝ်ႁဵတ်းၼႆၼႆႉ ဢမ်ႇလႅပ်ႈမီးၽႂ်ၵႂႃႇလဵပ်ႈႁဵၼ်းၶႃႈ။ ႁဝ်းမႃးတူၺ်းၼႆႉ ၵဝ်ၵေႃႈမၢင်ၵူၺ်း ၵဝ်မႂ်းၵေႃႈမၢင်ၵူၺ်း မႂ်းၵေႃႈယင်းဢၢၼ်းတႃႇတေလႆႈၼႆ ထႅင်ႈ 100 ပီၵေႃႈဢမ်ႇပေႉ။ ဢၼ်ၸၢဝ်းၶိူဝ်းႁဵတ်းတေႃႇသိုၵ်းမၢၼ်ႈၼႃႇ ဝၼ်းမိူဝ်ႈၼႆႉ ထႅင်ႈ 100 ပီၵေႃႈဢမ်ႇပေႉၶႃႈ။ ၵမ်းၼႆႉ NUG ၶဝ်တင်ႈၵွင်ႈ တင်ႈတပ်ႉသိုၵ်းၶိုၼ်ႈမႃး ဢၼ်တေပေႉၶႃႈၼႆႉ ဢမ်ႇပေႉလႆႈ။ ယွၼ်ႉပိူဝ်ႈသင်လႄႈ ၶႃႈဝႃႈ ဢမ်ႇပေႉလႆႈလႃႇၼႆ ႁဝ်းတေလႆႈတူၺ်း ၵၢၼ်မိူင်းၼွၵ်ႈမိူင်း တီႈၶဝ်လဵၼ်ႈၵၼ်။ ၵၢၼ်မိူင်းၼွၵ်ႈမိူင်းၼႆႉ ပေႃးတိုၵ်းၵၼ်တၢၼ်ႇတၢၼ်ႇၼႃႇၼႆ ၶဝ်သမ်ႉဝူၼ်ႉၸိူင်ႉႁိုဝ် ၶဝ်ဝူၼ်ႉဝႃႈ သင်ဝႃႈ သိုၵ်းမၢၼ်ႈၼႆႉ ၵူၼ်ႇပင်းလူင်းၵႂႃႇ မိူင်းႁူမ်ႈတုမ်ၼႆႉ တေပဵၼ်ၵႂႃႇ 14 မိူင်း ၸွင်ႇမၼ်းတေၵႅၼ်ႇၶႅင်လႆႈ။ ဢမ်ႇၵႅၼ်ႇၶႅင်လႆႈ မၼ်းတေယၢႆႈဢႃႈ မၼ်းတေပဵၼ်မိူင်းလဵၵ်ႉမိူင်းလွၵ်ႈ မိူင်းလဵၵ်ႉမိူင်းလွၵ်ႈဢႃႈ။ ပေႃးပဵၼ်မိူင်းလဵၵ်ႉမိူင်းလွၵ်ႈ ၵမ်းၼႆႉ ၼႃႈလိၼ်တႆးလႄႈ ယၢင်းၸပ်းၵၼ်တီႈလႂ် ၶိုၼ်းမၢင်ႇၵၼ်တီႈၼၼ်ႈ။ ၵမ်းၼႆႉ ယၢင်းၽိူၵ်ႇလႄႈ ယၢင်းလႅင် ၼႃႈလိၼ်ၶဝ်ၸပ်းၵၼ်တီႈလႂ် ႁိမ်ၼႃႈလိၼ်ၵၼ်တီႈၼၼ်ႈ။ ၵမ်းၼႆႉ မွၼ်းလႄႈ ယၢင်းၽိူၵ်ႇ ၸပ်းၵၼ်တီႈလႂ် ႁိမ်ၵၼ်တီႈၼၼ်ႈ။ ၵမ်းၼႆႉ ယၶႅင်ႇလႄႈ တင်းသျၢင်းၶဝ် ၸပ်းၵၼ်တီႈလႂ် ႁိမ်ၵၼ်တီႈၼၼ်ႈ။ ၼႆဝႃႈ 14 ၸဵမ်မိူင်းၼႆႉ 14 ၸိုင်ႈမိူင်းၼႆႉ တေတိုၵ်းၵၼ်တေႃးၵၼ်ထႅင်ႈ။ မိူဝ်ႈလဵဝ်တႄႉ မီးၸဵတ်းမိူင်းၶႃႈလူးၼေႃႈ၊ ၸဵတ်းမိူင်း မီးၸဵတ်းတိူင်း။ ပေႃးၸႅၵ်ႇထႅင်ႈၼႆ တေပဵၼ်ၵႂႃႇ 14 မိူင်းၼႆၶႃႈဝႃႈ။ ၵမ်းၼႆႉ လၢႆလၢႆမိူင်းၼႆႉ ၶဝ်ဢမ်ႇၶႂ်ႈမၼ်းပဵၼ်ၸိူင်ႉၼၼ်။ ပေႃးမၼ်းပဵၼ်ၸိူင်ႉၼၼ် မႃးသုၵ်ႉသၵ်ႉၶဝ်လူး။ တွၼ်ႈၼင်ႇမိူင်းယႂ်ႇမိူင်းလူင်ဢႃႈ မိူၼ်ၸိူင်ႉၼင်ႇ ၶႄႇ ဝႅတ်ႉၼၢမ်း ၸပ်းၵၼ်ၵေႃႈ ႁိမ်လႅၼ်လိၼ်ၵၼ်။ ဢၼ်ၼၼ်ႉပဵၼ်မိူင်းယႂ်ႇတေႃႇမိူင်းယႂ်ႇၶႃႈၼေႃႈ။ ၵမ်းၼႆႉ မိူၼ်ၸိူင်ႉၼင်ႇ ၶႄႇတင်းၵျပၢၼ်ႇ ၸပ်းၵၼ်ၵေႃႈ ႁိမ်ၵၼ်။ ဢၼ်ၼၼ်ႉပဵၼ်သၽႃႇဝမၼ်းၼေႃႈ။ ပေႃးဝႃႈမၼ်းမိူင်းမၼ်းၼၼ်ႉ ၸပ်းၵၼ်ၼႆ ၽႂ်ၵေႃႈဢၢင်ႈဝႃႈပဵၼ်မိူင်းၶွင်ၵဝ် ၼႃႈလိၼ်ၵဝ် ၼႃႈလိၼ်မႂ်းၼႆၶႃႈၼေႃႈ။ ၵမ်းၼႆႉ မိူၼ်ၸိူင်ႉၼင်ႇ ၵဝ်းလီတႂ်ႈ ၶႄႇၸပ်းၵၼ်ၵေႃႈ ႁိမ်ၵၼ် ၼႃႈၼမ်ႉပၢင်ႇလၢႆႇၶႃႈၼေႃႈ။ ၾိလိပ်ႉပိၼ်းတင်းၶႄႇၸပ်းၵၼ် ႁိမ်ၵၼ်။ ၵမ်းၼႆႉ မၢၼ်ႈလႄႈၶႄႇၸပ်းၵၼ် မၢၼ်ႈလႄႈဢမ်ႇႁိမ် ယွၼ်ႉပိူဝ်ႈမၢၼ်ႈၼႆႉ ယွမ်းလႅၼ်ၶဝ်ႈဝၢင်းၶႃၶႄႇ ယွမ်းပၼ်ၶႄႇ ဢမ်ႇႁိမ်။ တႄႉတႄႉမၼ်းၼႆႉ ၼႃႈၼမ်ႉပၢင်ႇလၢႆႇႁဝ်း ဢၼ်ၶႄႇဢဝ်ၵေႃႈ တေမီးၶႃႈၼေႃႈ။ ၵမ်းၼႆႉ မိူၼ်ၸိူင်ႉၼင်ႇ ဢၼ်ၶႄႇတႄႉ မၼ်းတေဢမ်ႇၸပ်းပၢင်ႇလၢႆႇၶႃႈ မႃးတူၺ်းၼႆႉ မၼ်းတေၸပ်းၼႃႈလိၼ်ဢဝ်ၶႃႈၼေႃႈ။ ဢၼ်တင်း ဢၼ်တေၸပ်းၼမ်ၼႆႉၵေႃႈ တေပဵၼ်ၼႂ်းမိူင်းတႆးၶႃႈ။ ဢၼ်ၼၼ်ႉတႄႉ ၵဵဝ်ႇၶႄႇႁႆႈၵႂႃႇၼမ်ၼႃႇယဝ်ႉၶႃႈၼေႃႈ။ မႃးပၵ်းၸွမ်ပိဝ်ထိုင်ၼႂ်းမူႇၸေႊၶႃႈ မိူဝ်ႈလဵဝ် ၶႄႇၶဝ်ၼေႃႈ လႅၼ်လိၼ်မူႇၸေႊၼႆႉ လၢႆလၢႆပိုၼ်ႉတီႈၼႆႉ ၶႄႇၶဝ်မႃးဢဝ်ၵႂႃႇ။ တႄႉတွင်းဝႃႈ ၵမ်းၼႆႉ မိူင်းယႂ်ႇၸိူဝ်းၼၼ်ႉၼႃႇ ၶဝ်တေႁၼ်ဝႃႈ ပေႃးမၢၼ်ႈလူမ်ႉၼႆ ပေႃးဢမ်ႇမီးလူင်ပွင်ၸိုင်ႈလီလီၼႆ မိူင်းၸိူဝ်းၼႆႉ တေသုၵ်ႉသၵ်ႉဢေႃႈ။ ႁဝ်းတေဢမ်ႇၵုမ်းၵမ်လႆႈဢေႃႈ။ ၶိုၼ်းၼိုင်ႈၶိုၼ်းၼိုင်ႈ တေမၢင်ႇၵၼ်ဢေႃႈ။ ယွၼ်ႉပိူဝ်ႈပိူၼ်ႈဝူၼ်ႉၸိူင်ႉၼႆ ၸင်ႇဝႃႈ ၵမ်းလိုၼ်းသုတ်းမႃး ပိူၼ်ႈၵေႃႈဢမ်ႇပေႃးလၢတ်ႈသင်ၸွမ်းၶႃႈ။ ပေႃးဢမ်ႇလၢတ်ႈသင်ၸွမ်းၼႆ မၢၼ်ႈၵေႃႈ ၶၢဝ်းယၢမ်းလီၸႂ်လႄႈ ပဵၼ်ၸဝ်ႈပဵၼ်ၶုၼ်ၵႂႃႇထႅင်ႈ။ ႁဝ်းယုမ်ႇၼႆတႄႉ ၵေႃႈၼႆ မိူၼ်ၸိူင်ႉမိူဝ်ႈလဵဝ်ၼႆႉ ဢမေႇရိၵႃႇၼႆႉ ဢၢၼ်းမၢင်ႇဢီႇရၢၼ်ႇ ႁႂ်ႈလႅဝ်ၼၼ်ႉၸႂ်ႈၶႃႈၼႆ။ ဝၼ်းမိူဝ်ႈၼႆႉ ဢမ်ႇဢဝ်လႅဝ်လႆႈၼႆ ယွၼ်ႉပိူဝ်ႈသင်ၶႃႈ။ ဢမေႇရိၵႃႇၼႆႉ ဝူၼ်ႉဝႃႈ ပေႃးဢဝ်လူင်ပွင်ၸိုင်ႈဢီႇရၢၼ်ႇ လူမ်ႉလူင်းၵႂႃႇယဝ်ႉ ၵမ်းၼႆႉ ၸုမ်းၵဝ်ၸုမ်းမႂ်း ၶိူဝ်းၵဝ်ၶိူဝ်းမႂ်းၼႆႉ တေသိမ်းၽႅၼ်ႇလိၼ်ၼႃႇ မိူင်းၼႆႉ တေသုၵ်ႉသၵ်ႉ တေဢမ်ႇၵုမ်းၵမ်လႆႈယဝ်ႉ။ မိူဝ်ႈလဵဝ်ၼႆႉ ယင်းမီးလူင်ပွင်ၸိုင်ႈၵုမ်းၵမ်ယူႇ။ တႄႇဝႃႈ ၶဝ်ၵေႃႈ ၶတ်းၸႂ်ဢုပ်ႇတီႈဢီႇရၢၼ်ႇၼႆလႄႈ တႃႇတေၶိုၼ်းဢုပ်ႇဢူဝ်းၼႆ ၶဝ်သမ်ႉဢမ်ႇမၢင်ႇႁႂ်ႈလႅဝ်ၶႃႈၼႃႇ။ ၶဝ်ယူႇၼႂ်းတႅင်ႇ မၢၼ်ႈၵေႃႈ တွၼ်ႈၼင်ႇၼၼ် ၶႄႇ ဢိၼ်းတီးယႃး ရတ်ႉသျႃး ယူႇတၢင်းလင်ဝႆႉ။ သင်ဝႃႈ ၶဝ်ၸိူဝ်းၼႆႉ ယူႇတၢင်းလင်သေတႃႉၵေႃႈ ပေႃးဝႃႈမီးၸၢဝ်းၶိူဝ်းမႃးၽွမ်ႉမၼ်း မိူၼ်ၸိူင်ႉၼင်ႇ မိူင်းသီးရီးယႃးၼၼ်ႉလႄႈ မၼ်းပေႉလႆႈယူႇ။ ႁဵတ်းသင်လႄႈ ၶႃႈဝႃႈၼၼ်လႃႇၼႆ ပႃႇသျႃးဢႃႇသၢတ်ႈၼႆႉ ၵႅၼ်ႇၶႅင်လိူဝ်သိုၵ်းမၢၼ်ႈၼႆႉတႄႉတႄႉၶႃႈ။ ရတ်ႉသျႃးၼႆႉ ဢဝ်ၶိူင်ႈမိၼ်ၼႆႉ ၶဝ်ႈမႃးတိုၵ်းၸွႆႈ၊ ဢီႇရၢၼ်းၼႆႉ ဢဝ်ၶိူင်ႈမိၼ်ၶဝ်ႈမႃးတိုၵ်းၸွႆႈၼႃႇ၊ မႃးတိုၵ်းၸွႆႈ လူင်ပွင်ၸိုင်ႈ ပႃႇသျႃးဢႃႇသၢတ်ႈၼၼ်ႉၶႃႈၼႃႇ။ ၵူၺ်းၵႃႈ ၵမ်းလိုၼ်းသုတ်းမႃးၼႆႉ ဢမ်ႇပေႉလႆႈ ဢမႄႇရသြႃႇၶဝ်။ ယွၼ်ႉပိူဝ်ႈသင်ၶႃႈ၊ ယွၼ်ႉပိူဝ်ႈ ၵူႈၸုမ်းၸုမ်း ၵူႈၸိူဝ်ႉၸိူဝ်ႉ ၵူႈၶိူဝ်းၶိူဝ်း တၢင်းၶႂ်ႈလႆႈၸဝ်ႈၵဝ်ႇၼၼ်ႉ မႃးၸူႉတုမ်ၵၼ်လႄႈ မႅင်ႇၵၼ်ဢဝ်။ ပေႃးလႆႈမႃး ႁဝ်းပဵၼ်လူင်ပွင်ၸိုင်ႈႁူမ်ႈၵၼ်။ ၵမ်းၼႆႉ ၼႃႈလိၼ်ၶိူဝ်းၵဝ်ၶိူဝ်းမႂ်း ႁဝ်းမႃးတူၵ်းလူင်းၵၼ်။ ႁဵတ်းၼၼ်သေလႄႈ ဢမႄႇရသြႃႇၶဝ်ၼႆႉ ယဵၼ်းပဵၼ်ၽၢႆႇပေႉၵႂႃႇ။ ပႃႇသျႃးဢႃႇသၢတ်ႈၼႆႉ မီးၶိူင်ႈမိၼ်ၼႆႉ ၼပ်ႉႁူဝ်ပၢၵ်ႇလမ်းၼႆႉ လႆႈၶီႇၶိူင်ႈမိၼ်လမ်းလဵဝ် ပၢႆႈဢွၵ်ႇမိူင်းၵႂႃႇ။ တေႃႇထိုင်မိူဝ်ႈၼႆႉ ဢမ်ႇႁူႉဝႃႈ မၼ်းၵႂႃႇတၢႆလၢႆ တၢႆႁၢႆလိပ်း တၢႆႁၢႆလိပ်းဝႃႈ ဢမ်ႇမီးၽႂ်ႁူႉၶႃႈၼႃႇ။ ပႃႇသျႃးဢႃႇသၢတ်ႈၼႆႉ ဢဝ်တူဝ်မေးပၢႆႈဢွၵ်ႇၵႂႃႇ။ မိၼ်းဢွင်ႇလႅင်ၼႆႉ ပေႃးဢမ်ႇႁဵတ်းၼၼ်တင်းမၼ်းၼႆႉ ဢမ်ႇမီးဝၼ်းလႂ်တေပေႉမၼ်းလႆႈၼႃႇ။ ႁဵတ်းသင်လႄႈ ၶႃႈဝႃႈ ဢမ်ႇမီးဝၼ်းလႂ်တေပေႉလႆႈ။ မၼ်းမီးၶႄႇ မၼ်းမီးရတ်ႉသျႃး မၼ်းမီးဢိၼ်းတီးယႃး မၼ်းမီးဢီႇရၢၼ်း ဢၼ်ပၼ်ႁႅင်းမၼ်းတၢင်းလင်မၼ်း ပႃးတင်းၵဝ်းလီၼိူဝ်ၶႃႈ။ မိူဝ်ႈလဵဝ်ၼႆႉ ပႃးတင်းပီႇလႃႇရုတ်ႉ ၶဝ်ႈမႃးထႅင်ႈမိူင်းၼိုင်ႈၼႃႇ ပၼ်ႁႅင်း။ ၵမ်းၼႆႉ မိူၼ်ၸိူင်ႉၼင်ႇ မိူဝ်ႈလႆႈၵိၼ်ၸွမ်း မိူၼ်ၸိူင်ႉၼင်ႇ ထႆးၶဝ်ၼႆႉ သိင်ႇၵပူဝ်ႇၶဝ်ၼႆႉ ဝႅတ်ႉၼၢမ်းၶဝ်ၼႆႉ လႆႈၵိၼ်ၸွမ်းသိုၵ်းမၢၼ်ႈ လၢဝ်းၶဝ်ၼႆႉ ၵမ်ႇပူးၶျႃးၶဝ်ၼႆႉ လႆႈၵိၼ်ၸွမ်းသိုၵ်းမၢၼ်ႈ ၶဝ်ၵေႃႈ ဢမ်ႇႁဵတ်းသင်သေမဵဝ်းၶဝ်ၼႃႇ။ ဢၼ်လႆႈၵႃႉလႆႈ ဢၼ်လႆႈၶၢႆလႆႈၵေႃႈ ဢဝ်ဝႆႉမွၵ်ႈၵႃႈၼၼ်ႉၵေႃႈ ယွၼ်ႉပိူဝ်ႈၸိူင်ႉၼၼ် သိုၵ်းမၢၼ်ႈၼႆႉ မၼ်းတိုၵ်ႉၵႅၼ်ႇၶႅင်ဝႆႉ။ ပေႃးႁဵတ်းမိူၼ်ၸိူင်ႉၼင်ႇ သီးရီးယႃးလႆႈပေႉလႆႈ မိူၼ်ၸိူင်ႉၶႃႈဝႃႈၼၼ်ႉၼႃႇ ရတ်ႉသျႃးၼႆႉ မၢႆသွင်ၶွင်ၵမ်ႇၽႃႇ၊ ဢီႇရၢၼ်းၼႆႉၵေႃႈ ႁႅင်းသိုၵ်းၼပ်ႉလၢၼ်ႉၼႃႇ။ ဢမ်ႇၸႂ်ႈဝႃႈဢဝ်လႆႈႁႅင်း ဢမ်ႇၸႂ်ႈဝႃႈမၼ်းဢဝ်ႁႅင်းသိုၵ်းလၢၼ်ႉၼႆႉမႃးၸွႆႈၵေႃႈ ဢဝ်သိုၵ်းမႃးတင်ႈဝႆႉၼႂ်းမိူင်းသီးရီးယႃးၶႃႈ။ ဢဝ်သိုၵ်းမႃးတင်ႈဝႆႉၼႂ်းမိူင်းသီးရီးယႃး။ ၵမ်းၼႆႉ ၶႄႇၼႆႉၵေႃႈ ၸွႆႈတဵမ်တီႈၶႃႈၼႃႇ၊ ၸွႆႈပႃႇသျႃးဢႃႇသၢတ်ႈၼႆႉၼေႃႈ၊ ပႃးတင်းဢႃႇၾၵၢၼ်ၼိသထၢၼ်းၶဝ်ၸိူဝ်းၼႆႉ ၸွႆႈမၼ်းၶႃႈ။ ၵူၺ်းၵႃႈ ၵမ်းလိုၼ်းသုတ်းဝႃႈ မၼ်းပေႉလႆႈၼႆ ယွၼ်ႉပိူဝ်ႈသင်ၼႆ ယွၼ်ႉပိူဝ်ႈလွင်ႈၽွမ်ႉၼႆႉ မၼ်းမႃးၸူႉတုမ်မၼ်းပႅတ်ႈလႃႈ။ မိူၼ်ၸိူင်ႉမိူင်းႁဝ်းၶႃႈၼႆႉၶႃႈ ဝႃႉၵေႃႈ ၶႂ်ႈလႆႈႁင်းၵူၺ်း၊ ၵူဝ်းၵၢင်ႉ ၶႂ်ႈလႆႈႁင်းၵူၺ်း၊ မိူင်းလႃး ၶႂ်ႈလႆႈႁင်းၵူၺ်း၊ ဝၢၼ်ႈႁႆး ၶႂ်ႈလႆႈႁင်းၵူၺ်း၊ လွႆတႆးလႅင်း ၶႂ်ႈလႆႈႁင်းၵူၺ်း။ ၵမ်းၼႆႉ မိူၼ်ၸိူင်ႉၼင်ႇ TNLA ၶဝ် ၶႂ်ႈလႆႈႁင်းၵူၺ်း။ မႃးတူၺ်း ပျီႇတူႉၸိတ်ႉၵေႃႈ ၼႃႈလိၼ်ၵေႃႈ ၼႃႈလိၼ်မႂ်း။ ဢၼ်ၸိူဝ်းၼႆႉၼႆႉ မၼ်းပဵၼ်လွၵ်းလၢႆး ဢၼ်သိုၵ်းမၢၼ်ႈ တူဝ်ႈၽူဝ်ႇလႆႈလုပ်ႈလင်ၵူၺ်းၼႃႇ။ ဢၼ်လႆႈၵိၼ်ၼႆႉ ဢမ်ႇပူၼ်ႉလၢႆၵေႃႉ ၵေႃႉဢၼ်တုၵ်ႉၶလႆႈ ၵူၼ်းၼပ်ႉသႅၼ်ၼပ်ႉလၢၼ်ႉၵေႃႉမၼ်းၼႃႇ။ ယွၼ်ႉပိူဝ်ႈၸိူင်ႉၼၼ်ဝႃႈ ဢွၵ်းဢေႃပၢႆးဝူၼ်ႉ မၼ်းၶွၼ်ႈၵၼ်လႆႈ၊ ၺၢၼ်ႇပိင်ႇၺႃႇ မၼ်းလႅၵ်ႈလၢႆႈၵၼ်လႆႈ၊ ဢွၵ်းဢေႃမၼ်း လႅၵ်ႈပိၼ်ႇၵၼ်လႆႈ။ တႄႇဝႃႈ ၸၢဝ်းၶိူဝ်းၼႂ်းမိူင်းတႆး ပဵၼ်ၶိူင်ႈမိုဝ်း တီႈသိုၵ်းမၢၼ်ႈ ဢဝ်ၸႂ်ႉတိုဝ်းၵႂႃႇ။ ဢမ်ႇမီးဝၼ်းတေပေႉလႆႈၶႃႈ၊ ထႅင်ႈ 100 ပီၵေႃႈ ဢမ်ႇပေႉလႆႈ။ ဢၼ်လၢႆးႁဵတ်းဢွၵ်ႇမိူဝ်ႈလဵဝ်ၼႆႉၶႃႈၼႃႇ။ မိူၼ်ၸိူင်ႉ NUG ၶဝ်ဢွၼ်ႁူဝ်ၼႆႉၵေႃႈ NUG ၶဝ်ဢွၼ်ႁူဝ်ၼႆႉ ၶဝ်ဢဝ်ၼမ်ႉမျၢတ်ႈတၢင်းၵၢၼ်မိူင်းၼႃႇ။ ပေႃးလိူၵ်ႈတင်ႈမႃးၼႆ ၵူႈပိုၼ်ႉတီႈ ၶဝ်လႆႈသူင်ႇၵူၼ်းၶဝ်။ ၵမ်းၼႆႉ ၸၢဝ်းၶိူဝ်းသမ်ႉ မီးဢူၼ်ႈဢဵၼ်ႁႅင်းၵူၼ်းဢေႇ တေလိူၵ်ႈတင်ႈၼႂ်းပိုၼ်ႉတီႈ ဢၼ်တီႈၶဝ်ယူႇၼၼ်ႉၼႆႉ မိူၼ်ၸိူင်ႉတႆးၼႆႉ ၵႂႃႇလိူၵ်ႈတင်ႈၼႂ်းမိူင်းမၢၼ်ႈ မီးမၢၼ်ႈၵေႃႉလႂ် တေမႃးတွတ်ႈၶႅပ်းၵၢင်ၸႂ်ၵူၼ်းတႆး။ ၵမ်းၼႆႉ ၼႂ်းမိူင်းတႆးၼႆႉ မီးမၢၼ်ႈၵူႈတီႈ။ ၵမ်းၼႆႉ မၢၼ်ႈတေၵႂႃႇလိူၵ်ႈ ဢွင်ႇသၢၼ်းသူႉၵျီႇၶဝ်။ ယွၼ်ႉၼၼ်လႄႈ ၸင်ႇဝႃႈ ဢၼ်ၼၼ်ႉၼႆႉ ပေႃးဝႃႈ ဢွင်ႇသၢၼ်းသူႉၵျီႇၶဝ် တဵမ်ၸႂ်လႄႈ ၸုမ်းယိပ်းၵွင်ႈၵၢင်ႇ PDF ၶဝ် တဵမ်ၸႂ် တႃႇတေႁႂ်ႈဢွင်ႇပေႉသိုၵ်းမၢၼ်ႈတႄႉတႄႉၼႆႉ ၶဝ်လူဝ်ႇတႅပ်းတတ်းဢဝ် ၼႂ်းၼႃႈတီႈၸၢဝ်းၶိူဝ်းၼႆႉ ႁဝ်းတေဢမ်ႇသူင်ႇတူဝ်တႅၼ်းလိူၵ်ႈတင်ႈ၊ ႁႂ်ႈသူၼင်ႇၵၼ် ၶေႉၶဵင်ႇၵူၺ်း ႁဝ်းတေဢမ်ႇသူင်ႇ။ ပေႃးဝႃႈပဵၼ်လူင်ပွင်ၸိုင်ႈမႃးၼႆ သူတေလႆႈ သူလိူၵ်ႈတင်ႈ သူလႆႈၵေႃႉလႂ်မႃး ဢဝ်ၶဝ်ႈမႃးပႃး ႁူမ်ႈမၼ်းလူင်ပွင်ၸိုင်ႈ။ သင်မီးၶေႃႈတူၵ်းလူင်းၸိူင်ႉၼႆတႄႉ ၸၢဝ်းၶိူဝ်းဢမ်ႇၶႂ်ႈဝႃႈလႆႈၼႃႇ။ ယွၼ်ႉပိူဝ်ႈၸိူင်ႉၼႆ တေဝႃႈ ဝၼ်းမိူဝ်ႈၼႆႉၼႆႉ မီးၸၢဝ်းၶိူဝ်းလႂ်ၶဝ်ႈ ယွၼ်ႉပိူဝ်ႈသင်ၼႆ မိူဝ်ႈပၢၼ်ပေႃႈဢွင်ႇသၢၼ်းသူႉၵျီႇၵေႃႈ ႁဝ်းထုၵ်ႇလွၵ်ႇမႃး။ ၵမ်းၼႆႉ ထိုင်မႃးပၢၼ်ဢူးၼု ဢူးၼုၵေႃႈ လွၵ်ႇႁဝ်းထႅင်ႈ။ မိူဝ်ႈလဵဝ်ၼႆႉ ထိုင်မႃးပၢၼ်လႂ်ပၢၼ်လႂ်ၵေႃႈ တိုၵ်ႉလွၵ်ႇၵၼ်ၼႆႉ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၸၢဝ်းၶိူဝ်းၼႆႉ ဢဝ်ၵူဝ်ၸၢဝ်းၶိူဝ်းမၢၼ်ႈပႅတ်ႈ။ ၵမ်းၼႆႉ မၢၼ်ႈႁဝ်းၸႂ်ၵႅပ်ႈၶဝ်ဝႃႈႁိုဝ်လႃႇၼႆ ၸၢဝ်းၶိူဝ်းၼႆႉ ႁၼ်သုၼ်ႇတူဝ် ၸၢဝ်းၶိူဝ်းၼႆႉ ႁဵတ်းသင်ၵေႃႈ ၼႄးမၢၼ်ႈႁဝ်းတိၵ်းတိၵ်းဢေႃႈ။ ၶဝ်လိုမ်းဝူၼ်ႉဝႃႈ မၢၼ်ႈ ၸၢဝ်းၶိူဝ်းမၢၼ်ႈၶဝ်ၼႆႉၵေႃႈ ပေႉၵိၼ်တၢင်ႇၸၢဝ်းၶိူဝ်းဢွၼ်တၢင်းၼႆ ၶဝ်ဢမ်ႇဝူၼ်ႉ။ ၶဝ်ပဵၼ်ၸၢဝ်းၶိူဝ်းယႂ်ႇထႅင်ႈ တေႁူၺ်း တေသူၼ်းတုမ် တေႁူမ်ႈၵၼ်ၼႆ ၶဝ်ဢမ်ႇႁဵတ်း။ ၶဝ်သမ်ႉဝႃႈ ၸၢဝ်းၶိူဝ်းၼႆႉ ဢဝ်ၼမ်ႉမျၢတ်ႈၼိူဝ်ႁဝ်းဢေႃႈ၊ ၸၢဝ်းၶိူဝ်းၼၼ်ႉ ဢဝ်ၼမ်ႉမျၢတ်ႈၼိူဝ်ႁဝ်းဢေႃႈၼႆ ၶဝ်ၼႄးတၢင်းၽိတ်း ပိူၼ်ႈတေမႃးၼႃႇ။ ၼင်ႇဝႃႈ ဢၼ်ၼႆႉ ၶဝ်ဢမ်ႇဢွၼ်ႁူဝ်ပိူၼ်ႈလႆႈ။ ယွၼ်ႉဢွၼ်ႁူဝ်ပိူၼ်ႈလႆႈလႄႈ ၽႂ်ၵေႃႈ ၶႂ်ႈႁဵတ်းဢဝ်ႁင်းၵူၺ်းၽႂ်ၵူၺ်းမၼ်းၼႃႇ။ တႄႉတႄႉ မိူင်းၼိုင်ႈလုၵ်ႈၼႆႉ လူဝ်ႇမီးၸၢဝ်းၶိူဝ်းယႂ်ႇၼႆႉ ဢွၼ်ႁူဝ်။ ၵၢၼ်ဢွၼ်ႁူဝ်ၼၼ်ႉ ဢမ်ႇၸႂ်ႈဝႃႈ တေၶီႇၼႄးတဵၵ်းတဵင်၊ ဢမ်ႇၸႂ်ႈဝႃႈ တေၸႅၵ်ႇတေၽႄ။ ပေႃးယူႇတူဝ်တႅၵ်ႈ မိူၼ်ၸိူင်ႉၼင်ႇမိူင်းထႆးဢႃႈ၊ မိူင်းထႆးၼႆႉ ၸၢဝ်းၶိူဝ်းထႆး ၼမ်လိူဝ်ပိူၼ်ႈၼႃႇ။ ၵမ်းၼႆႉ ၸၢဝ်းၶိူဝ်းထႆး ၼင်ႇႁိုဝ်ဢီသၢၼ် ၼင်ႇႁိုဝ်ယွၼ်း ၼင်ႇႁိုဝ်မႃႇလႃႇယူႇ ၼင်ႇႁိုဝ်လၢႆလၢႆၸၢဝ်းၶိူဝ်း တေဢမ်ႇႁၼ်ၽိတ်းႁၼ်ပိူင်ႈၼၼ်ႉၼႆ မိူင်းဝဵင်းလဵၵ်ႉ မိူင်းလဵၵ်ႉ ၸႄႈဝဵင်းလဵၵ်ႉၵေႃႈ ဢဝ်တႅၼ်းၽွင်းလူင်း မိူၼ်ၸိူင်ႉၼင်ႇလမ်းပုၼ်း သႂ်ႇသွင်ၵေႃႉၼႆ သၢမ်ၵေႃႉၼႆ ၵဵင်းမႆႇၼႆႉ ၶဝ်တေပၼ် 10 ၵေႃႉ တႅၼ်းၽွင်း တူဝ်တႅၼ်းၵဵင်းမႆႇတင်းသဵင်ႈ ၶဝ်တေပၼ် 10 ၵေႃႉ။ မိူၼ်ၸိူင်ႉၼင်ႇ ၵုင်းထဵပ်ႈမၼ်းယႂ်ႇလိူဝ်ပိူၼ်ႈ ၶဝ်တေပၼ်ယူႇ 30 ၵေႃႉ ႁဵတ်းၼႆ ၶဝ်တေၸႅၵ်ႇပၼ်ၸိူင်ႉၼႆ။ ပေႃးၸိူင်ႉၼၼ်ၼႆ ၽႂ်မီးၼမ်ႉၵတ်ႉဢဝ်မၼ်း ၶဝ်ၵေႃႈယူႇၼႂ်းတူဝ်တႅၼ်း ၼႂ်း ပဵၼ်တူဝ်တႅၼ်း ၶဝ်ယူႇၼႂ်းသၽႃးသေ ဢဝ်ပိုၼ်ႉတီႈဢၼ်ပဵၼ်ယူႇ ပၼ်ႁႃၵိူတ်ႇၶိုၼ်ႈၼၼ်ႉၵေႃႈ လၢတ်ႈၼႄၵၼ် တၢင်ႇလၢတ်ႈၼႄလူင်ပွင်ၸိုင်ႈ။ မိူင်းထႆးၶဝ်တေၸိူင်ႉၼၼ် မၼ်းၸိူင်ႉမိူင်းတုမ်တူႈၼၼ်ႉ မၼ်းၸိူင်ႉၼၼ်ၶႃႈၼႃႇ။ မၢၼ်ႈၼႆႉ ဢၼ်လႂ်ၵေႃႈ ၶဝ်ပဵၼ်သႂ်ႇၼႂ်းထူင်မၢၼ်ႈ ပေႃးလိူၵ်ႈတင်ႈ ၶဝ်သူင်ႇတူဝ်တႅၼ်းၶဝ် ၵူႈၸႄႈဝဵင်းဢၼ်ၼႆႉ ပေႃးလိူၵ်ႈၶဝ်ၼႆ မၢၼ်ႈၼႆႉ သိုၵ်းမၢၼ်ႈၵေႃႈလႆႈလိူၵ်ႈတင်ႈ ၵူၼ်းယိင်းၵေႃႈလႆႈလိူၵ်ႈတင်ႈ ၵူၼ်းၸၢႆးၵေႃႈလိူၵ်ႈတင်ႈၼႆ ပေႃးၼႆ ၸၢဝ်းၶိူဝ်းၶႃႈ သုၼ်ႇယႂ်ႇၵေႃႈႁဵတ်းမုၼ်ၸဝ်ႈ သုၼ်ႇယႂ်ႇၵေႃႈႁဵတ်းသိုၵ်း သိုၵ်းလႄႈမုၼ်ၸဝ်ႈၼႆႉ ဢမ်ႇလႆႈၵႂႃႇလွတ်ႈ ဢမ်ႇလႆႈၵႂႃႇလိူၵ်ႈတင်ႈဢႃႈ။ ၵမ်းၼႆႉ ၼၢႆးၶၢဝ်ထႅင်ႈၼႃႇ ပႃးထႅင်ႈသီႇ ဢၼ်ၵႂႃႇမိူင်းထႆး မိူင်းၶႄႇ ဢၼ်ၵႂႃႇတၢင်ႇမိူင်း မီးသုၼ်ႇလိူၵ်ႈတင်ႈ သီႇပုၼ်ႈၼၼ်ႉ ဢမ်ႇလႆႈလိူၵ်ႈတင်ႈ။ တေႃႇလိူၵ်ႈတင်ႈမႃးၸိုင်ၵေႃႈ ယင်းပႄႉမၢၼ်ႈလႆႈ။ မၢၼ်ႈၶဝ်ၼႆႉ ၶဝ်ၸႂ်ႉလွၵ်းလၢႆးၼႆႉပႅတ်ႈ။ သင်ဝႃႈၶဝ်တဵမ်ၸႂ် တင်ႈၸႂ်တႄႉတႄႉ ၶႂ်ႈမိူင်းၵတ်းယဵၼ်တႄႉတႄႉၼႆ မၢၼ်ႈၼႆႉ တေလႆႈလၢတ်ႈဝႃႈ ၼႂ်းမိူင်းတႆးၼႆႉ ႁဝ်းတေဢမ်ႇသူင်ႇတူဝ်တႅၼ်း ႁဝ်းတေသူင်ႇတႃႇၼႂ်းၸဵတ်းတိူင်းၼႆႉၵူၺ်းၼႃႇ။ တိူင်းတလိၼ်းတႃႇယီႇၼႆႉ တိူင်းဢေႇရႃႇဝတီႇၼႆႉ တိူင်းဢၼ်လႂ်ၵေႃႈဝႃႈ တိူင်းၸၵၢႆးၼႆႉ တိူင်းမၵူၺ်းၼႆႉ တိူင်းယၢင်ႇၵုင်ႈၼႆႉ တိူင်းတႃႈလိူဝ်ႇၼႆႉ ၶဝ်လူဝ်ႇသိုင်ႇၸဵတ်းတိူင်းဢႃႈ တႄႉတႄႉမၢၼ်ႈၶဝ်ၼႃႇ ပေႃးၶဝ်သိုဝ်ႉယူဝ်းတေႃႇၸၢဝ်းၶိူဝ်းၶဝ်ၼႃႇ။ ပေႃးၶဝ်ၼႆတႄႉၵေႃႈ ၶဝ်လႆႈမႃးၸဵတ်းတိူင်း ၶဝ်လႆႈမႃးလၢႆၵေႃႉၵေႃႈ ယဝ်ႉလွင်ႈၶွင်ၶဝ်၊ ၸၢဝ်းၶိူဝ်းလၢႆလၢႆၶိူဝ်း လႆႈမႃးလၢႆၵေႃႉၵေႃႈ ယဝ်ႉလွင်ႈၶွင်ၶဝ်၊ ၶဝ်ၵေႃႈၶေႉၶဵၼ်ၼႂ်းသၽႃး။ ပေႃးၼၼ်တႄႉၵေႃႈ ႁဝ်းမီးသုၼ်ႇ တႃႇတေလႆႈႁူမ်ႈၵၼ်ၵေႃႇတင်ႈၸိုင်ႈမိူင်းၶႃႈ။ ဝၼ်းမိူဝ်ႈလဵဝ်ၼႆႉ ဢမ်ႇၸႂ်ႈၶႃႈလူး၊ ဢွင်ႇသၢၼ်းသူႉၵျီႇၶိုၼ်ႈမႃးၼႆ ၼႂ်းမိူင်းတႆး 55 ၸႄႈဝဵင်း ဢွင်ႇသၢၼ်းသူႉၵျီႇ ပွႆႇၵူၼ်းသူင်ႇၶဝ်ႈၵူႈတီႈ။ ၵမ်းၼႆႉ သိုၵ်းမၢၼ်ႈၶိုၼ်ႈမႃးၼႆ သိုၵ်းမၢၼ်ႈၵေႃႈ ဢၼ်တီႈလႆႈလိူၵ်ႈတင်ႈလႆႈ ပွႆႇၶဝ်ႈၵူႈတီႈ၊ ဢၼ်ၼၼ်ႉလိူၵ်ႈတင်ႈလႆႈ ဝႆႉပၼ်သုၼ်ႇသူသုမ်းႁႄ။ ၸၢဝ်းၶိူဝ်းၵေႃႈ မီးသုၼ်ႇလႆႈၶဵင်ႇၶဵင်ႇၶဝ်။ ပေႃးဝႃႈပွႆႇဝႃႉလႄႈ တႆးၶေႉၶဵင်ႇၼႆၵေႃႈ ဢမ်ႇပေႉတႆးၶႃႈလူး၊ ပေႃးဢဝ်ၵၢၼ်လိူၵ်ႈတင်ႈဝႃႈၼေႃႈ။ ၵမ်းၼႆႉ ပေႃးပွႆႇတဢၢင်းလႄႈ တႆးၶေႉၶဵင်ႇၼႆၵေႃႈ ဢမ်ႇပေႉတႆးလႆႈ ၼႂ်းပိုၼ်ႉတီႈၼၼ်ႉ၊ ပေႃးဝႃႈ ပိုၼ်ႉတီႈတႆးၶဝ်ဝႃႈၼေႃႈ၊ ပိုၼ်ႉတီႈတႆး။ ပေႃးၸိူင်ႉၼၼ်ၼႆ ပွင်ႇဝႃႈ တႆးပေႉၵႂႃႇၵေႃႈ တေလႆႈႁဵတ်းပႃးတႃႇတဢၢင်း တေလႆႈႁဵတ်းပႃးတႃႇဝႃႉ၊ မၼ်းလူဝ်ႇပဵၼ်ၸိူင်ႉၼၼ်။ ၵမ်းၼႆႉ မိူဝ်ႈလဵဝ်ၼႆႉ မၼ်းဢမ်ႇၸႂ်ႈၸိူင်ႉၼၼ်ၶႃႈလူး။ ၼႂ်းၼႃႈတီႈၽႂ်သေဢမ်ႇဝႃႈ ပေႃးၵဝ်မီးသိုၵ်းၵဝ်ၵုမ်းၵမ်ဢဝ်ဝႆႉဢႃႈ ၵေႃႉလႂ်မၼ်းၵေႃႈသႂ်ႇဢမ်ႇလႆႈ။ မႃးလိူၵ်ႈတင်ႈၵေႃႈ ဢမ်ႇၸၢင်ႈပဵၼ်တူဝ်တႅၼ်းဢဝ်လႆႈတႄႉတႄႉ။ ၵမ်းၼႆႉ ဢဝ်ၵၢၼ်သိုၵ်းၼႆႉၵေႃႈ ဢမ်ႇၽွမ်ႉႁူမ်ႈၵၼ်ၼႆ ဢၼ်ၼၼ်ႉ မီးတၢင်းတႃႇတေပေႉလႆႈသိုၵ်းမၢၼ်ႈ။ တႄႇဝႃႈ ႁဝ်းၶႃႈမႃးတူၺ်းလၢႆမိူင်းဢႃႈ ႁဝ်းႁၼ်တူဝ်တႅၵ်ႈတူဝ်ယၢင်ႇဝႃႈ တႃႇတေႁဵတ်းႁႂ်ႈလူင်ပွင်ၸိုင်ႈလုၵ်ႈၼၼ်ႉ ၵူၼ်ႇပင်းၵႂႃႇၼၼ်ႉ ဢမ်ႇပေႃးမီးမိူင်းလႂ်ပၼ်ႁႅင်းတႄႉတႄႉ။ ပေႃးဝႃႈၼိုင်ႈ မၼ်းမီးၸုမ်းယိပ်းၵွင်ႈၵၢင်ႇၼမ်ၼႆ ပေႃးဝႃႈလူင်ပွင်ၸိုင်ႈမၼ်းၵူၼ်ႇပင်းလူင်းၵႂႃႇၼႆ မၼ်းတေမီးမိူင်းႁိမ်းႁွမ်းၼႆႉ ၶဝ်ႈမႃးၸိမ်ဢဝ်ၼႃႇ။ မိူၼ်ၸိူင်ႉၼင်ႇ ဢၼ်ၵိူင်းဢႃႇၸူးတႃဝၼ်းတူၵ်းၼႆႉ တႃဝၼ်းတူၵ်းတေသူင်ႇတူဝ်တႅၼ်းၶဝ်ၶဝ်ႈမႃး၊ ဢၼ်ၸမ်ထႆးၼႆႉ ထႆးတေသူင်ႇတူဝ်တႅၼ်းၶဝ်ၶဝ်ႈမႃး၊ ဢၼ်ၸမ်ၶႄႇ ၶႄႇတေသူင်ႇတူဝ်တႅၼ်းၶဝ်ႈမႃးၼႆႉ မၼ်းတေသုၵ်ႉသၵ်ႉဢဝ်ၵႂၢမ်းၼႆႉ။ ယွၼ်ႉပိူဝ်ႈၸိူင်ႉၼႆ လွင်ႈဝႃႈ ပိူၼ်ႈဢမ်ႇၵူၼ်ႇပင်းပႅတ်ႈလူင်ပွင်ၸိုင်ႈ တႄႉတႄႉၼႆႉ သိုၵ်းမၢၼ်ႈၼႆႉ ပေႃးဝႃႈ ၶႄႇၶဝ်ၶႂ်ႈသိမ်းသိုၵ်းမၢၼ်ႈၼႆ ၸူဝ်ႈမွင်းလဵဝ်ၵေႃႈ ယဝ်ႉမူတ်းယဝ်ႉ တွၼ်ႈတႃႇသိုၵ်းမၢၼ်ႈ။ ၵူၺ်းၵႃႈ ၶႄႇဢမ်ႇႁဵတ်း ယွၼ်ႉပိူဝ်ႈသိုၵ်းမၢၼ်ႈၼႆႉၵေႃႈ ၵုမ်းၵမ်ၵူႈၸၢဝ်းၶိူဝ်း ပဵၼ်ၽွၼ်းလီတႃႇမိူင်းၶႄႇတင်းသဵင်ႈ။ မိူၼ်ၸိူင်ႉၼင်ႇ ဢမေႇရိၵၢၼ်ႇမႃးမၢင်ႇဢီႇရၢၼ်ႇ ဢမ်ႇသိမ်းလႆႈၼႃႇ။ မိူဝ်ႈၸဝ်ႉၼႆႉ တူဝ်ႇၼႄႇထရမ်ႉ လၢတ်ႈဢၢၼ်းဝႃႈ 3 ဢႃးတိတ်ႉၼေႃႈ၊ 3 ဢႃးတိတ်ႉ ယဝ်ႉမူတ်း။ တေႃႇထိုင်မိူဝ်ႈၼႆႉ ဢမ်ႇယဝ်ႉ လိူၼ်ပၢႆ ဢမ်ႇယဝ်ႉလႆႈၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ် ႁဵတ်းတီႈမၼ်းယဝ်ႉလႆႈၼႆ ယွၼ်ႉပိူဝ်ႈသင်ၼႆ ယွၼ်ႉပိူဝ်ႈလၢႆလၢႆၽၢႆႇၼႆႉ ဢမ်ႇပၼ်ႁႅင်းဢမေႇရိၵၢၼ်ႇ ႁႂ်ႈဢမေႇရိၵၢၼ်ႇၵူၼ်ႇပင်းဢီႇရၢၼ်ႇၼႆႉ မီးၽႂ်ပၼ်ႁႅင်းမၼ်းတႄႉတႄႉ၊ မီးဢိတ်ႇသရေး မီးမိူင်းလဵဝ်ၼႃႇ တႄႉတႄႉမၼ်းၼေႃႈ။ ယွၼ်ႉၼၼ်လႄႈ တွင်းဝႃႈ ဢမေႇရိၵၢၼ်ႇၵေႃႈ ဢမ်ႇဢဝ်လႆႈ ၼႂ်းၶၢဝ်းယၢမ်းပွတ်းပွတ်း။ ၵမ်းၼႆႉ ယူးရူပ်ႉၶဝ် ပၢႆသၢၼ်ၶတ်းဢမေႇရိၵၢၼ်ႇထႅင်ႈ၊ ၵမ်းၼႆႉ ၵူၼ်းမိူင်းဢမေႇရိၵၢၼ်ႇ ပၢႆသၢၼ်ၶတ်းတူဝ်ႇၼႄႇထရမ်ႉထႅင်ႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ မၼ်းယဝ်ႉဢေႃႈ တႄႉတႄႉၼႃႇ။ သင်ၸိူဝ်ႉဝႃႈ လူဝ်ႇၵူၼ်ႇပင်းပႅတ်ႈလႄႈ မၼ်းယဝ်ႉတႄႇမိူဝ်ႈဢႃးတိတ်ႉဢွၼ်တၢင်းသုတ်းယဝ်ႉၶႃႈ တႄႉတႄႉ ဢီႇရၢၼ်ႇၼႃႇ။ ၵူၺ်းၵႃႈ လၢႆလၢႆမိူင်းၼႆႉ ဢမ်ႇပၼ်ႁႅင်း ဢမ်ႇၶဝ်ႈၸွႆႈၼႃႇၶႃႈၼေႃႈ ဢမ်ႇၶဝ်ႈၸွႆႈ။ မိူၼ်ၸိူင်ႉၼင်ႇမၢၼ်ႈၵေႃႈ မိူၼ်ၵၼ်ၼႃႇ၊ ယွၼ်ႉပိူဝ်ႈ ဢၼ်ၼႃႇၶႄႇ ဢၼ်ၼႃႇရတ်ႉသျႃး ယွၼ်ႉပိူဝ်ႈၶဝ်သွင်မိူင်းၼႆႉ ဢမ်ႇမီးၽႂ်မႃးႁဵတ်းသင်တင်းသိုၵ်းမၢၼ်ႈ။ ပေႃးဢမ်ႇမီးၽႂ်ႁဵတ်းသင်တင်းသိုၵ်းမၢၼ်ႈၼႆ တႃႇတေပေႉသိုၵ်းမၢၼ်ႈၼႆႉ ဢမ်ႇမီးတၢင်းမၼ်းလႆႈ။ ယွၼ်ႉပိူဝ်ႈပိူၼ်ႈၵူဝ် သိုၵ်းလူင်ပွင်ၸိုင်ႈၵူၼ်ႇပင်းယဝ်ႉၵေႃႈ ၸုမ်းယိပ်းၵွင်ႈၵၢင်ႇ ၶိူဝ်းၵဝ်ၶိူဝ်းမႂ်းၼၼ်ႉ ၸႅၵ်ႇၼႃႈလိၼ် ၸမ်မိူင်းလႂ် ႁိမ်ဢဝ်မိူင်း ႁိမ်မိုဝ်းမိူင်းၼၼ်ႉ ၶဝ်ႈမႃးၸွႆႈၼႆ ပိူၼ်ႈၵူဝ်မၼ်းပဵၼ်ၸိူင်ႉၼၼ်လႄႈ ပိူၼ်ႈႁွင်ႉဝႃႈ လၢတ်ႈလူမ်ႉလဵဝ်ၼႆ ပိူၼ်ႈၵူဝ်မၼ်းပဵၼ်ၸိုင်ႈမိူင်း ဢၼ်ၵူၼ်ႇပင်းလူႉလႅဝ်ၵႂႃႇ ပိူၼ်ႈၵူဝ်မၼ်းပဵၼ်ၸိူင်ႉၼၼ်ၼၼ်ႉၼႃႇၼေႃႈ။ တီႈဝႃႈပိူၼ်ႈၶဝ်ႈမႃးၸိမ်ၼႆႉ မိူၼ်ၸိူင်ႉၼင်ႇ သႁၽၢပ်ႈသူဝ်ႇဝီႇယႅတ်ႉဢႃႉ၊ သႁၽၢပ်ႈသူဝ်ႇဝီႇယႅတ်ႉ မၼ်းၵေႃႈပွၵ်ႈ ၶဝ်မီး 15 မိူင်းၶႃႈ၊ ၶဝ်မီး 15 မိူင်းၼႆႉ မိူဝ်ႈၸဝ်ႉၼႆႉ ၶဝ်ၵႅၼ်ႇၶႅင်ၼႃႇ။ ၵမ်းၼႆႉ ယူးရူပ်ႉၶဝ် ဢမေႇရိၵၢၼ်ႇၶဝ် မႃးႁူမ်ႈၵၼ်ၼႆႉ ၵေႃႇတင်ႈၼႃႇတူဝ်ႇၶိုၼ်ႈမႃးမၢင်ႇမၼ်း။ ပေႃးမၢင်ႇမၼ်းယဝ်ႉၼႆ ၵမ်းၼႆႉ လၢႆလၢႆမိူင်းၼႆႉၵေႃႈ ဢမ်ႇၶႂ်ႈယူႇၸွမ်းသႁၽၢပ်ႈသူဝ်ႇဝီႇယႅတ်ႉ ဢွၼ်ၵၼ်တႅၵ်ႇဢွၵ်ႇၵႂႃႇၼႃႇ။ မိူင်းဢိတ်းမိူင်းဢွတ်းၼႆႉၵေႃႈ တႅၵ်ႇဢွၵ်ႇၵႂႃႇႁူမ်ႈၸွမ်းယူးရူပ်ႉ၊ တီႈမၢင်ၵေႃႉ တႅၵ်ႇၵႂႃႇၸွမ်းၼႃႇတူဝ်ႇၼႃႇ ၵႂႃႇႁူမ်ႈၼႃႇတူဝ်ႇ ၵႂႃႇႁူမ်ႈယူးရူပ်ႉ။ ႁဵတ်းၼၼ်ၼႆ ပႅတ်ႈလႆႈ ၵမ်းၼႆႉ ရတ်ႉသျႃး ၵိုတ်းရတ်ႉသျႃးမိူင်းလဵဝ်။ ၾရင်ႇသဵတ်ႈၶဝ်ၼႆႉ ဢင်းၵိတ်ႉၶဝ်ၼႆႉ ယေႇရမၼ်းၼႆႉ လၢႆလၢႆမိူင်းၶႃႈၼေႃႈ။ ၶဝ်ၸိူဝ်းၼၼ်ႉၼႆႉ လူင်ပွင်ၸိုင်ႈၼႆႉ တူၺ်းထိုင်ၵူၼ်းမိူင်းၶဝ်ၶႃႈ။ ၵူၼ်းမိူင်းၶဝ် တုမ်ႇတူဝ်ၼႆႉ တူၺ်းၶဝ်လူး။ ဝႃႉထဝ်ႈၵေႃႈ မီးငိုၼ်းလိူၼ်ၵိၼ်ဢိူဝ်ႈ ၵူၼ်းထဝ်ႈ မီးႁႃႉ ၸၢဝ်းၶိူဝ်းဝႃႉ လႆႈငိုၼ်းလိူၼ်ၵူၼ်းထဝ်ႈ မီးၼႃႇ။ တႆး ၵူၼ်းထဝ်ႈတႆးႁဝ်းဢိူဝ်ႈၼႆႉ မီးငိုၼ်းလိူၼ်ၵိၼ်ဝႃႈၼႆ မီးၶႃႈ။ လႄႈ သေဝႃႈ လုၵ်ႈလၢၼ်ပၼ်ၵေႃႈ ပိူၼ်ႈၼႆႉ မိူဝ်ႈပႆႇၵိူတ်ႇ ပိူၼ်ႈမီးငိုၼ်းၸွႆႈထႅမ် မႄႈလုၵ်ႈဢွၼ်ႇပႃးတွင်ႉ။ ၵိူတ်ႇမႃးတေႃႇထိုင်ဢႃႇယုမၼ်းလႆႈ 7 ပီ ပိူၼ်ႈမီးငိုၼ်းသၢႆတႅၼ်းပၼ်မၼ်း ၵူႈလိူၼ် ၵူႈလိူၼ် ၶဝ်ႈမႃးၼႂ်းယေးငိုၼ်းၶွင်မၼ်း။ ၵမ်းၼႆႉ မၼ်းယႂ်ႇမႃးႁဵတ်းၵၢၼ်ယဝ်ႉၼႆ ပေႃးမၼ်းတူၵ်းၵၢၼ်တူၵ်းငၢၼ်း လူင်ပွင်ၸိုင်ႈၸွႆႈထႅင်ႈ။ ၵမ်းၼႆႉ မၼ်းထဝ်ႈမႃးယဝ်ႉ မီးႁႅင်းႁဵတ်းၵၢၼ်ယဝ်ႉ ပိူၼ်ႈၸၢႆႇပၼ်ငိုၼ်းလိူၼ်မၼ်း ၵူႈလိူၼ် ၵူႈလိူၼ်။ ႁဝ်းဝႃႈ ပိူၼ်ႈမိူင်းထႆး လိူၼ် 600 ၼေႃႈ၊ ပိူၼ်ႈတၢင်ႇမိူင်းၼမ်လိူဝ်ၼၼ်ႉ။ ပိူၼ်ႈမိူင်းတုမ်ႇတူဝ်ၶဝ်လူး မီးတီႈလႂ်ၶႃႈ။ မီး ပဵၼ်တၢင်းပဵၼ်မႃး ပေႃးမီးငိုၼ်းၼႂ်းထူင်ၵေႃႈ ပွႆႇတၢႆၵေႃႈၼႃႇ။ ပိူၼ်ႈမိူင်းပိူၼ်ႈၼႆႉ ပိူၼ်ႈမီး သုၼ်ႇလႆႈသုၼ်ႇပဵၼ်ၵူၼ်းၼႃႇ၊ ပိူၼ်ႈမီးသုၼ်ႇႁၵ်ႉသႃပၼ်လၢႆလၢႆၵေႃႈမီးၶႃႈ။ မိူင်းႁူမ်ႈတုမ်တူဝ်ၶႃႈၵေႃႈ ၵူၼ်းမိူင်းႁူမ်ႈတုမ်တူဝ်ၶႃႈ လူဝ်ႇပွင်ႇၸႂ်ငဝ်းလၢႆးၵၢၼ်မိူင်းၼႆႉ ၵၢၼ်မိူင်းဝႃႈၼၼ်ႉ ၸိုဝ်ႈဝႃႈ တႃႇၵဝ်ႈတႃႇမႂ်း။ ပေႃးၶႂ်ႈပေႉၵၢၼ်မိူင်းၼႆ ႁဝ်းလူဝ်ႇႁူမ်ႈၵၼ်ၼႆလႄႈ ႁူမ်ႈၵၼ်ဢဝ်။ ပေႃးဝႃႈႁင်းၵဝ်ႁင်းမႂ်းၵေႃႈလႆႈ တေႃႇသူႈၵၼ်ထႅင်ႈလႃႈ ပၢၵ်ႇပီတၢႆသၢမ်ၸၢတ်ႈ ၶိုၼ်းၵိူတ်ႇၵေႃႈ တိုၼ်းပႆႇလႆႈ။ ဢၼ်လွၵ်းလၢႆးၸၢဝ်းၶိူဝ်းၶဝ်ႁဵတ်းယူႇ ၵူႈၶိူဝ်းၶိူဝ်း ပႃးတင်းၸၢဝ်းၶိူဝ်းမၢၼ်ႈႁဵတ်းယူႇ ဝၼ်းမိူဝ်ႈၼႆႉၼႃႇ တၢႆထႅင်ႈ 1000 ပီ 100 ပီ 100 ပီ 1000 ပီၵေႃႈ တိုၼ်းဢမ်ႇလႅၵ်ႈလၢႆႈဝၢၼ်ႈမိူင်းၶိုၼ်ႈယႂ်ႇလႆႈ။ လိူဝ်သေဝႃႈ ၵွတ်ႇၽၢၼ်ႇလူင်းၵႂႃႇ တီႈၵမ်းလိုၼ်းမႃးၵေႃႈ ပဵၼ်မိူင်းဢၼ်ထုၵ်ႇၼီႈထုၵ်ႇၶႂၢတ်ႇၼႆၵေႃႈ ပိူၼ်ႈၵႃႉၶၢႆတေႃႇႁဝ်းၵေႃႈ ၵွတ်ႇၽၢၼ်ႇႁၢင်ႈၽႂ်မၼ်းၵူၺ်း။ ဢၼ်ၼႆႉ ၶႂ်ႈၵူၼ်းမိူင်းႁူမ်ႈတုမ်တူဝ်ၶႃႈ ပွင်ႇၸႂ်ၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ ႁဝ်းၶႃႈဢဝ်လွင်ႈတၢင်းငဝ်းလၢႆးၵၢၼ်မိူင်း ဢၼ်မၢၼ်ႈလဵၼ်ႈယူႇ ဝၼ်းမိူဝ်ႈၼႆႉၼႆႉ မၢၼ်ႈလဵၼ်ႈတေႃႇႁဝ်းၼႆႉ ၸိူင်ႉႁိုဝ်ၼႆ ဢဝ်ၼမ်ႉၽိုင်ႈတႃၶူမ်းႁွၵ်ႇသေလႄႈ လွၵ်ႇႁဝ်းၵႂႃႇဝၼ်းဝၼ်းၵူၺ်း။ လွၵ်းလၢႆးၼႆႉ တွၼ်ႈတႃႇဢႃႇၼႃႇသိုၵ်းမၢၼ်ႈ တေမၼ်းၵိုမ်းမႃးၵႃႈၼၼ်ႉၵူၺ်း။ ပေႃးမၼ်းၵႅၼ်ႇၶႅင်မႃးၶိုၼ်းယဝ်ႉၼႆ မၼ်းဢဝ်ၶိူင်ႈမိၼ်ၵႂႃႇပွႆႇႁဝ်းတိၵ်းတိၵ်းၵူၺ်းၼႃႇ။ ၵမ်းၼႆႉ ႁဝ်းႁဵၼ်းလိၵ်ႈမႃးၼႆ ၵူၼ်းမိူင်းႁူမ်ႈတုမ်တူဝ်ၶႃႈ ႁဵၼ်းလိၵ်ႈမႃးၸၼ်ႉၸွမ်ၼႆ ဢမ်ႇမီးတၢင်းမုင်ႈမွင်းသင် ၵေႃႈလႆႈႁဵတ်းၵၢၼ်မိူင်းၶႄႇ။ ပေႃးမီးပိင်ႇၺႃႇၼမ်မႃး မီးငိုၼ်းၼမ်မႃး ဢိတ်းၼိုင်ႈၵေႃႈ ၵႂႃႇသိင်ႇၵပူဝ်ႇ မႃႇလေးသျႃး ၵႂႃႇတၢင်းတႃဝၼ်းတူၵ်းၶဝ် ၵႂႃႇတၢင်းၵျပၢၼ်ႇ ၵဝ်းလီတႂ်ႈ ယင်းဢၼ်ႁဝ်းၵႂႃႇမူတ်းၼႆႉ ႁႂ်ႈပေႃးဝႃႈ တင်ႈတူဝ်ႁဝ်း ႁဵတ်းၵၢၼ်ပၢႆးမၢၵ်ႈမီးၼႂ်းမိူင်းႁဝ်းၼႆႉ မၼ်းမီးဢေႇၼႃႇ။ မိူၼ်ၸိူင်ႉလုၵ်ႈလၢၼ်ႁဝ်းၶႃႈၸိူဝ်းၼႆႉၼႃႇ ဢၼ်တေယႂ်ႇမႃးတၢင်းၼႃႈၼႆႉ တေႃႇႁႂ်ႈၶဝ်လႆႈႁဵၼ်းလိၵ်ႈယဝ်ႉ ၸၼ်ႉၸွမ်မိူင်းႁဝ်းၵေႃႈယဝ်ႉ မႃးမိူင်းၼႆႉတႄႉ မၼ်းမႃးပဵၼ်ပေႃႈဝၢၼ်ႈမႄႈဝၢၼ်ႈ ၵေႃႇသၢင်ႈတႃးသီ ႁင်းၽၢႆႇႁင်းမၼ်းၵေႃႈယဝ်ႉ။ ယွၼ်ႉၼၼ် ၸင်ႇဝႃႈ ဢၼႃႇၵၢတ်ႈႁဝ်းၶႃႈ ဢမ်ႇႁၼ်တႃႇလုၵ်ႈလၢၼ်ႁဝ်းၶႃႈ ႁဝ်းလူဝ်ႇလႆႈပွင်ႇၸႂ်ပၼ်တီႈၼႆႈသေလႄႈ ႁူမ်ႈႁွမ်းၵၼ် ၵူႈၸုမ်းၵူႈၸိူဝ်ႉၵူႈၶိူဝ်းၼႆႉ ဢၼ်ၼၼ်ႉတႄႉ တေပဵၼ်သဵၼ်ႈတၢင်းဢွၵ်ႇ ယဝ်ႉၵေႃႈ တေပဵၼ်သဵၼ်ႈတၢင်းဢွင်ႇမၢၼ် တွၼ်ႈတႃႇၵူႈၸၢဝ်းၶိူဝ်း။ ၼႂ်းမိူင်းႁူမ်ႈတုမ်တူဝ်ၶႃႈၼႆႉ မီးယူႇ 135 ၸၢဝ်းၶိူဝ်း ႁူဝ်ၼပ်ႉၵူၼ်းႁဝ်းၶႃႈ မီးယူႇ 65 လၢၼ်ႉၵေႃႉ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ပေႃးဢွၵ်းဢေႃႁဝ်းတၼ်းပိူၼ်ႈ ပၢႆးဝူၼ်ႉၵၢၼ်မိူင်းႁဝ်းၶိုၼ်းပိူၼ်ႈ သၢႆတႃႁဝ်းမုင်ႈတူၺ်းၵႆပိူၼ်ႈပိူၼ်ႈၼႆႉ ယုမ်ႇယမ်ဝႃႈ ႁဝ်းတေဢွင်ႇပေႉၸဝ်ႈဢႃႇၼႃႇသိုၵ်းမၢၼ်ႈယူႇဝၼ်းၼိုင်ႈ။ ဢၼ်ၼၼ်ႉၵေႃႈ ၶႂ်ႈၽၢၵ်ႇပၼ်ၵူၼ်းၵူႈၸိူဝ်ႉၵူႈၶိူဝ်း ၼႂ်းမိူင်းႁူမ်ႈတုမ်တူဝ်ၶႃႈတင်းသဵင်ႈၼႆၶႃႈၼေႃႈ။ မႂ်ႇသုင်ၵူႈၵေႃႉၵူႈၸဝ်ႈ ၼွၼ်းလပ်းၽၼ်လီၵၼ်သေၵမ်းၶႃႈ။ မႂ်ႇသုင်ၵၼ်ထႅင်ႈၵမ်းၼိုင်ႈၶႃႈၼေႃႈ။ မႂ်ႇသုင်ၶႃႈ။